သၽႃႇဝ ၵၢၼ်မွၵ်ႇၵၢၼ်မၢၵ်ႇ ဢၼ်လႆႈႁဵတ်းသၢင်ႈမႃး ၼႂ်းသႃႇသၼႃႇ တေႃႇၶၢဝ်းယၢမ်း ပေႃးထိုင်မႃး တူၵ်းၶိုင်ႈမိူဝ်ႈလဵဝ်ၼႆႉ ပဵၼ်လီလူလီလွမ်ယူႇတူၺ်း ၵူႈတီႈၵူႈတၢင်းတႄႉတႄႉၼႆ ၸွင်ႇမိူၼ်ၼၼ်ၼႃႇ မႄႈယိင်းသႅင်ၼေႃႈဝႃႈ။ ၸႂ်ႈလႄႈၶႃႈ။ မႃးလီတူၺ်းလႄႈ။ ၸႂ်ႈတႄႉဢေႃႈ ပီႈၸၢႆးႁိမႃႇလႃႉဢိူၺ်းၼႆ ပေႃးမႃးယၵ်ႉတူၺ်း ၶိုၼ်းၼမ်ႉလိၼ်ႁိၼ်ၽႃ မိူင်းတႆးႁဝ်းၶႃႈၼႆႉ ႁၢင်ႈလီၸွမ်းသၽႃႇဝ ပိူင်ပဵၼ်ၶိုင်ႈၶိုၼ်းမၼ်း တိုၼ်းပဵၼ်မႃးလႄႈၼႆ ပေႃးမႃးယၵ်ႉတူၺ်း ၼမ်ႉလိၼ်ႁိၼ်ၽႃ ဝၢၼ်ႈမိူင်းပိူၼ်ႈႁေ ဝၢၼ်ႈမိူင်းႁဝ်းႁေ မႃးတႅၵ်ႈၼိူင်းၵၼ်တူၺ်းၼႆ ၵွႆးဝႃႈ ဝၢၼ်ႈမိူင်းႁဝ်းၼႆႉ မီးၵႃႈမီးၶၼ် ဢၼ်လႆႈႁၼ် ပီႈၼွင်ႉဝဵင်းတႃႈလူင်ႁဝ်းၶဝ် လႆႈႁဵတ်းၵိၼ်သူၼ်မၢၵ်ႇဝၢၼ် မၢၵ်ႇဢူဝ်း မၢၵ်ႇၸွၵ်း တင်းသဵင်ႈၼေႃႈ ပီႈၼွင်ႉ။ သမ်ႉမႃးဝူၼ်ႉတူၺ်းၶိုၼ်းၼႃႇ ပိူၼ်ႈသမ်ႉတေမႃး သၢင်ႈၶၢႆၼမ်ႉတိုဝ်ႉ ၵေႃႈလၢႆလၢႆတီႈလၢႆလၢႆတၢင်းၶႃႈၼေႃႈ ပီႈၼွင်ႉ။ ၼႂ်းၶၢဝ်းယၢမ်းဢၼ်ပူၼ်ႉမႃးၸိူဝ်းၼၼ်ႉၼႆႉၵေႃႈ ၼွင်ႉၶဝ်လႆႈယိၼ်းၶၢဝ်ႇသေလႄႈ ဝၼ်းမိူဝ်ႈၼႆႉ လႆႈမႃးလႄႇ ႁွတ်ႈထိုင်တီႈၼႂ်းတႃႈလူင်သေ လႆႈမႃးယူႇၼႂ်းသူၼ် မၢၵ်ႇဝၢၼ်မၢၵ်ႇဢူဝ်းၸိူဝ်းၼႆႉၼႆႉၵေႃႈ သမ်ႉမႃးတေၵေႃႇသၢင်ႈၽၢႆၶိုၼ်ႈမႃးၼႆႉ မၼ်းတေၶိုၼ်ႈတိူဝ်ႉလွင်ႈ သုၼ်ႇလႆႈသုၼ်ႇပဵၼ်တႆးႁဝ်း တေလႆႈၶိုၼ်ႈတိူဝ်ႉ သုၼ်ႇပၢႆးမၢၵ်ႈမီးႁဝ်းၵေႃႈ ပိူင်ၼိုင်ႈၶႃႈၼေႃႈ ပီႈၼွင်ႉၼႆႉ။ ၶၢဝ်းယၢမ်းဢၼ်ပူၼ်ႉမႃးၸိူဝ်းၼႆႉ ပေႃးမႃးဝူၼ်ႉတူၺ်းၶိုၼ်းၼႆလႄႈ ႁဝ်းသမ်ႉ ယူႇၽႅၼ်ႇလိၼ်ၼႂ်းမိူင်းတႆးႁေ ယူႇၵိုၵ်းၼမ်ႉလိၼ်ႁိၼ်ၽႃမိူင်းတႆးႁဝ်းသေ သမ်ႉမႃးတေပၼ်ပိူၼ်ႈမႃးၵေႃႇသၢင်ႈပၼ်ႁဝ်း ႁဵတ်းသၢင်ႈပၼ်ႁဝ်း ဢၼ်လႂ်ၵေႃႈ တေၵႂႃႇၸွႆႈယႂ်ႇပိူၼ်ႈ ဢၼ်လႂ်ၵေႃႈ တေၵႂႃႇဢဝ်ၵႂၢမ်းပိူၼ်ႈဝႃႈ ၵူႈမူတ်းသဵင်ႈသဵင်ႈၼႆၵေႃႈ လူဝ်ႇသေၼၼ်ႉ ဢၼ်တေလႆႈလူႉလႆႈသုမ်းသမ်ႉပဵၼ် ပေႃႈၶႃႈၼႂ်းမိူင်းတႆးႁဝ်း တင်းမူတ်းတင်းသဵင်ႈၸိူဝ်းၼၼ်ႉၼႆၵေႃႈ ၼွင်ႉယိင်းသင်ၼၼ်ႉၵေႃႈ မႃးလႆႈလႆႈယၵ်ႉတူၺ်းၸိူင်ႉၼႆၵေႃႈ ဢမ်ႇၶႂ်ႈႁႂ်ႈပၼ်ပဵၼ်ၶႃႈ ပီႈၸၢႆးႁိမႃႇလႃႉဢိူၺ်း။ လူဝ်ႇသေၼၼ်ႉၵေႃႈ ပေႃးမႃးဝူၼ်ႉတူၺ်းၶိုၼ်း တေသတိုဝ်ႉၶိူၵ်ႈပီႈၼွင်ႉတႃႈလူင်ႁဝ်းၵူၺ်းႁႃႉၼႆၵေႃႈ သမ်ႉဢမ်ႇၵႃးၶႃႈၼေႃႈ ပီႈၼွင်ႉၼႆႉ။ ၼႂ်းဢၼ်ယူႇၸွမ်းသၢပ်ႇမႄႈၼမ်ႉတူႈသဵင်ႈၶႃႈၼေႃႈ မႃးတီႈဝၢၼ်ႈတႃႈလူင်ႁဝ်းၶႃႈ သူၼ်မၢၵ်ႇဢူဝ်းမၢၵ်ႇဝၢၼ်ၸိူဝ်းၼႆႉၵေႃႈ တေလႆႈထူမ်ႈပႅတ်ႈသဵင်ႈသဵင်ႈၼႆၼႆႉ ၼွင်ႉယိင်းသႅင်ၼုမ်ႇၵေႃႈ ပဵၼ်ဢၼ်တႅမ်ႇၼွင်ႉ တႅမ်ႇၼၼ်ႉတႅမ်ႇဝႆႉမွင်ၸႂ်ၶႃႈၼေႃႈ ပီႈၼွင်ႉ။ ဝၢႆးသေဝႃႈ ဝၢၼ်ႈတႃႈလူင်ယဝ်ႉၼႆၵေႃႈ ၸႂ်ႈလႆႈဝႃႈ ပွတ်းတွၼ်ႈၼမ်ႉလၼ်ႈ ၼွင်ႉယိင်းသႅင်ၼုမ်ႇၶဝ်ၵေႃႈ တေမႃးမၢၵ်ႇၵႅင်း ၶၢႆးယူမ်း တွင်ႇဢီးၽႃႇယေး ၸိူဝ်းၼႆႉၵေႃႈ ၶဝ်ၵေႃႈယူႇဝႆႉတႅမ်ႇတႅမ်ႇၶႃႈၼႃႈ ပီႈၼႃႈ။ လိူဝ်သေၼၼ်ႉၵေႃႈ ပေႃးပွတ်း ပေႃးတဵင်ၼမ်ႉတူႈၶိုၼ်ႈမႃးယဝ်ႉၼႆၵေႃႈ ၼမ်ႉၵႃႈ သမ်ႉလႆမႃးၸပ်းၼမ်ႉတူႈၼၼ်ႉၵေႃႈ မၼ်းၵေႃႈတေတိူဝ်ႉၶိူၵ်ႈပႃး ၽၢႆႇတူၵ်းၵႃႈ ၽၢႆႇၸၢၼ်းၵႃႈႁဝ်းၶႃႈၼႆၵေႃႈ မၼ်းၵေႃႈတေတိူဝ်ႉပႃးၶႃႈၼႃႈ ပီႈၼွင်ႉ။ မိူၼ်ၸိူင်ႉဝၢၼ်ႈၶိုၼ်းၼိုင်ႈ ၶဝ်ဢၼ်တေဢမ်ႇတိူဝ်ႉပႃးၼႆၵေႃႈ ပဵၼ်ဝၢၼ်ႈၶိုၼ်းမူင်ႈၶဝ် ၶဝ်မၼ်းယူႇဝႆႉၼိူဝ်လွႆသုင်သုင်ၼၼ်ႉၶႃႈၼႃႈ ပီႈၼႃႈ။ ၶၢဝ်းယၢမ်းဢၼ်ပူၼ်ႉမႃးၸိူဝ်းၼႆႉၼႆႉ ၵူၼ်းၼွင်ႉယိင်းသႅင်ၼုမ်ႇၶဝ် တႄႉဝႃႈ တၢင်းတူဝ်ၼွင်ႉယိင်းသႅင်ၼုမ်ႇၶဝ်ၵေႃႈ လူႉႁဵတ်းႁႃႉၼႆၼေႃႈ ၵွပ်ႈပိူဝ်ႈၼွင်ႉယိင်းသႅင်ၼုမ်ႇၶဝ် ဢမ်ႇမီးပၢႆးႁူႉပၢႆးႁၼ် ဢမ်ႇမီးပၢႆးပိၺ်ႇၺႃႇ တဵမ်တူဝ်မိူၼ်ပိူၼ်ႈလႄႈၼႆႉ ၵေႃႈလၵ်းလွမ်ၸႂ်လဵၵ်ႉႁင်းၵူၺ်းၸိူင်ႉၼၼ်ၶႃႈ ၸႂ်ႈၼေႃႈ။ ႁဝ်းၵေႃႈ တေႃႇပဵၼ်ၸိူင်ႉၼၼ်ၵွၼ်ႇ ၼွင်ႉယိင်းသႅင်ၼုမ်ႇၼႃႇ။ ပေႃးၼႆ ပေႃးမႃးတူၺ်း ၼႂ်းသၽႃႇဝၽိုၼ်ႉတိုၼ်း ဢၼ်ပဵၼ်ၽႃႇသႃႇႁဝ်းၶႃႈ ၸိူဝ်းၼႆႉၼေႃႈ ဢၼ်လႆႈပဵၼ်မႃးယူႇၸိူဝ်းၼႆႉၼႆႉ ပဵၼ်ဢၼ်လီၶေႃးၶူမ်မွင်ၸႂ် သေလၢႆၸွမ်း ပီႈၼွင်ႉၶဝ်ၶႃႈ ၼႂ်းမိူင်းတႃႈလူင် ၵူႈတီႈၵူႈတၢင်း သဵင်ႈၵႃႈ ႁူမ်ႈပႃးၸဵမ် ၵျွၵ်ႉမႄး တေႃႇထိုင်သီႇပေႃႉ ၸိူဝ်းၼၼ်ႉၼႃႇ ၼွင်ႉၼေႃႈ။ ဢၼ်ၸိူဝ်းၼႆႉ တေႃႇထိုင်ၼမ်ႉလၼ်ႈမႃး ၸိူဝ်းၼၼ်ႉ ဢၼ်ပဵၼ်သၢႆမႄႈၼမ်ႉဢွၼ်ႇၵေႃႈ တေယဵၼ်းပဵၼ်သၢႆမႄႈၼမ်ႉလူင် သင်ၸိူဝ်ႉမႃးၶတ်းသၢင်ႈၽၢႆပႅတ်ႈၼေႃႈ။ ပေႃးႁဵတ်းၸိူင်ႉၼႆမႃးၼႆ ဢၼ်ပဵၼ်ၵၢၼ်ၸီးပႃး ဢၼ်ႁဝ်းၶႃႈ ပၼ်ဢဵၼ်ပၼ်ႁႅင်းၵၼ် မုင်ႈမွင်းႁႂ်ႈတဵမ်ထူၼ်ႈၼၼ်ႉၼႆ တေဢဝ်ယုပ်ႈယွမ်းၵႂႃႇၼႆ တေၵေႃႈပဵၼ်သေလၢႆတႄႉတႄႉ။ ပေႃးၸိူင်ႉၼၼ်ၼႆၼႆႉ ႁဝ်းပီႈၼွင်ႉ ဢွၼ်ၵၼ်လူလွမ်မူၺ်းၸူၺ်း တူၺ်းထိုင် ၸွႆႈၵၼ်လၢတ်ႈ ၸွႆႈၵၼ်ၸႃ ၸွႆႈၵၼ်ႁႃ ၼင်ႇႁိုဝ်ပေႃးတေလွတ်ႈလႅဝ်းႁေယူႇ ၼင်ႇႁိုဝ်သင်ပေႃးတေဝႃႈ ဢမ်ႇပၼ်တဵင် ဢမ်ႇပၼ်ႁဵတ်း ဢမ်ႇပၼ်သၢင်ႈၼႆတႄႉ ဢမ်ႇၸႂ်ႈၼႆ။ သင်ၸိူဝ်ႉဝႃႈ ႁဝ်းပဵၼ်ၸဝ်ႈၶွင်မၼ်းမႃး မိူဝ်ႈလႂ်ဝၼ်းလႂ်ၶၢဝ်းလႂ်ၼႆ ႁဝ်းၵေႃႈတေဝႃႈ တဵင်လႆႈယူႇၼႆ ႁႂ်ႈပေႃးလႆႈၸၢမ်းထိုင်ပဵင်းၵၼ်တင်းသွင်ၽၢႆႇသွင်ၽၢႆႇ။ ဢမ်ႇဝႃႈပိူၼ်ႈ ဢမ်ႇဝႃႈႁဝ်း ၽႂ်ၵေႃႈမုင်ႈမွင်းလွင်ႈလီလၢႆလၢႆ၊ ၽႂ်ၵေႃႈၶႂ်ႈယူႇလီမီးငိုၼ်း၊ ၽႂ်ၵေႃႈၶႂ်ႈႁၢင်ႈလီၵိုၵ်းပိုၼ်းၵူႈၵေႃႉ။ ၸိူင်ႉၼႆၼႆ ပေႃးဝႃႈ သၢင်ႈထႅင်ႈၽၢႆႇလႄႈ မႃးလီထႅင်ႈၽၢႆႇၼႆ ဢၼ်ၼႆႉ သင်ၽဵင်ႇပဵၼ်ႁူဝ်ၸႂ်တီႈဝူၼ်ႉတူၺ်းၵေႃႈ ဢမ်ႇပဵၼ်လႆႈၼေႃႈ ၼႂ်းယိင်းသႅင်ၼႆႉၼႃႇ။ ၸႂ်ႈၶႃႈ ပီႈၸၢႆးဝိမႃႇလႃႉဢိူၺ်း ဢၼ်ပၢၼ်ပူႇပၢၼ်မွၼ်ႇႁဝ်းလႆႈၵေႃႇသၢင်ႈမႃးၶႃႈၼေႃႈ ပီႈၼွင်ႉ။ တဵမ်ဝၢၼ်ႈတဵမ်သူၼ်မႃး လုၵ်ႈသိုပ်ႇလုၵ်ႈ လၢၼ်သိုပ်ႇလၢၼ် ပၢၼ်သိုပ်ႇပၢၼ်ၶိုၼ်ႈမႃးၼႆႉၼႆႉ တေမၼ်းဝတ်ႉဝႃးၽႃႇသိူဝ်ၵၼ်ႇ ၵျွင်းၽွင်သႅင်ႁဝ်းႁေ တေမၼ်းတီႈႁိူၼ်းတီႈယေး တီႈဢုၵ်ႉၸႃႇပိတ်ႉၸေးႁဝ်းၶႃႈ ဢၼ်လႆႈယႂ်ႇမႃး ၼႂ်းတီႈၼႂ်းမိုဝ်းႁဝ်း။ ႁဝ်းၶႃႈၵေႃႈ မိူၼ်ၸိူင်ႉဝႃႈ မိူၼ်ၸိူင်ႉပီႈၼွင်ႉဝၢၼ်ႈၼွၵ်ႈႁဝ်းၶႃႈၼႆႉ လူဝ်ႇသေႁဵတ်းၵိၼ်ၵၢၼ်သူၼ်ၵၢၼ်ၼႃး ႁဵတ်းၵိၼ်ၵၢၼ်မေႃသုၵ်ႉ ၽုၵ်ႇမၢၵ်ႇဝၢၼ်မၢၵ်ႇၸွၵ်းၵေႃႈ တေလႆႈၵိၼ်ၸွမ်းမၢၵ်ႇဝၢၼ်မၢၵ်ႇၸွၵ်းၶႃႈၼေႃႈ ပီႈၼွင်ႉ။ မိူၼ်ၸိူင်ႉၼွင်ႉယိင်းသႅင်ၼုမ်ႇၶဝ် မေႃႁဵတ်းၵိၼ်ၵၢၼ် သူၼ်ၶဝ်ႈၵႃႇၽႃႉ သူၼ်ၶဝ်ႈ သူၼ်ထူဝ်ႇလိၼ် ၸိူင်ႉၼႆၵေႃႈ ႁဝ်းၶႃႈၵေႃႈ ၵိၼ်ၸွမ်းဢၼ်ၸိူင်ႉၼႆႁဝ်းၵူၺ်း။ ဢမ်ႇၸႂ်ႈလႆႈဝႃႈ ၵႂႃႇယူႇသွၼ်လိၵ်ႈသွၼ်လၢႆးပိူၼ်ႈႁေလႄႈ မီးၸၼ်ႉလိၵ်ႈၸၼ်ႉလၢႆး ၶိုတ်းၵၢပ်ႈမိူၼ်ပိူၼ်ႈၼႆ ၼွင်ႉယိင်းသႅင်ၼုမ်ႇၶဝ် ၶဝ်ႈဝႃႈၸၢတ်ႈပၢၼ် ပေႃႈၶႃႈမႄႈမိူင်းႁဝ်း ပေႃႈႁႂ်ႈမႄႈၼၢင်း သမ်ႉဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ ပီႈၼွင်ႉ။ ပေႃးတေမႃးဝူၼ်ႉတူၺ်းၶိုၼ်း ဢၼ်ပိူၼ်ႈဢဝ်ပိင်ႇၺႃႇလူင်သေလႄႈ တေမႃးၵေႃႇသၢင်ႈပၼ်ဢၼ်ၼႆႉဢေႃႈ တေႁဵတ်းပၼ်ဢၼ်ၼႆႉဢေႃႈၼႆ တေႁဵတ်းၵူၺ်း တေလႆႈၵူၺ်း သင်ၸိူဝ်ႉဝႃႈ ၼမ်ႉတွၼ်းၽွၼ်းလီမၼ်း ႁဝ်းလႆႈဢွၼ်တၢင်းလႄႈ ပိူၼ်ႈၸင်ႇၵွႆႈႁဵတ်းသင်ပၼ်ႁဝ်း လႆႈပေႃးၸႂ်ယူႇၶႃႈၼေႃႈ ပီႈၼွင်ႉ။ တႄႉၵႃႈဝႃႈ ဢၼ်တေလႆႈၼၼ်ႉ သမ်ႉပဵၼ်ပိူၼ်ႈ၊ ဢၼ်တေသုမ်း သမ်ႉပဵၼ်ႁဝ်းၼႆ မၢၵ်ႇႁူဝ်ၸႂ် မႄႈမိူင်းတႆးၼႆႉ မၼ်းပေႉၵႃႈၶႂ်ႈၵႅၼ်ႇ မိူၼ်ႁိုင်မိူၼ်သၢႆးၵေႃႈယဝ်ႉ မၼ်းၵေႃႈတေၸၢင်ႈမၢင်ႇ ၸၢင်ႈလူႉ ၸၢင်ႈၵွႆၵႂႃႇၶႃႈၼေႃႈ ပီႈၼွင်ႉ။ ဢၼ်ၼၼ်ႉ ပဵၼ်ၸိူင်ႉၼႆ ၼွင်ႉယိင်းၼုမ်ႇၼႆႉ တေလႆႈဝူၼ်ႉၸိူင်ႉႁိုဝ် တေလႆႈယွၼ်းတၢင်းၸွႆႈထႅမ်တီႈလႂ် တေလႆႈတိုင်ပၢင်တီႈလႂ် ဢၼ်ဝႃႈၼၼ်ႉၼႆႉ ၼွင်ႉယိင်းၼုမ်ႇဝူၼ်ႉၵူႈၵွင်ၶႃႈ ပီႈၸၢႆးႁိမ်းလႃး။ ပေႃးၼၼ်ၵေႃႈ ၼွင်ႉယိင်းၼုမ်ႇၼေႃႈ ၼႂ်းသမ်ႉပေႃးတေဢမ်ႇပဵၼ်မႃး ၼႂ်းသမ်ႉပေႃးတေဢမ်ႇလႆႈထိၶိုၵ်ႉၼၼ်ႉၼႆ ႁဝ်းပီႈၼွင်ႉတင်းမူတ်းတင်းသဵင်ႈ ႁူမ်ႈၵၼ် ဢဝ်ၵႂၢမ်းဢၼ်ႁူမ်ႈၶေႃႈၵၼ်ၼႆႉ ၶတ်းသၢင်ႈ တိုင်ပၢင်ထၢမ်ၵႂႃႇ ၵေႃႉႁူႉၵေႃႈမီးတင်းၼမ် ၵေႃႉႁၼ်ၵေႃႈမီးတင်းၼမ်ၼေႃႈ။ ၼင်ႇႁိုဝ်ပေႃးတေထိၶိုၵ်ႉ ဢၼ်ပဵၼ်ၸၢဝ်းၶိူဝ်းၶႃႈ ယူႇၸွမ်းသၢပ်ႇသၢႆၼမ်ႉတူႈၼႆႉ ၶိုၼ်ႈၵႂႃႇပေႃးသုတ်းၼၼ်ႉလႄႈ ႁဝ်းၶႃႈပီႈၼွင်ႉ လူဝ်ႇဢွၼ်ၵၼ် ၶတ်းသၢင်ႈမိုၼ်းတႃႁႃတီႈလႅင်းႁေ ႁႂ်ႈပေႃးလႆႈသၢၵ်ႈသႃႇလူမ်ၸႂ်ၵႂႃႇ ၶူးၸဝ်ႈၼႂ်းဝၼ်းၶမ်ႈၼၼ်ႉ ႁဝ်းဢွၼ်ၵၼ်ႁႂ်ႈၼႆၼေႃႈ ၼွင်ႉၸၢႆးၼႃႇ။ ၶႃႈ ပီႈၸၢႆးဝိမလႃႇ ၸိူင်ႉၼင်ႇတီႈႁဝ်းဝႃႈၼၼ်ႉၼေႃႈ ၼွင်ႉၸၢႆးတႄႉၵေႃႈ ပဵၼ်ဢၼ်ယိၼ်းႁူမ်ယိၼ်းၸူမ်းၶႃႈၼေႃႈ ပီႈၼွင်ႉၼႆ။ သင်ၸိူဝ်ႉဝႃႈ ၵေႃႉဢၼ်မီးပိင်ႇၺႃႇ ႁူႉႁၼ်ၸႅင်ႈလႅင်း ဢၼ်မီးပၢႆးႁူႉပၢႆးႁၼ်မိူဝ်းၼႃႈ ဢၼ်ႁၼ်ထိုင်လႆႈမိူဝ်းၼႃႈ တေမႃးပၼ်တၢင်းႁၼ်ထိုင်ၼႆၵေႃႈ ႁဝ်းၶႃႈပီႈၼွင်ႉ ၼႆႉၶႅၼ်းၸူမ်းၶႃႈၼေႃႈ ပီႈၼွင်ႉ။ ဢၼ်ႁဝ်းၶႃႈတႄႉၵေႃႈ တိုၵ်ႉလဵၵ်ႉၼွႆႉသွႆႈသေလႄႈ မၢင်ၵႂၢမ်းလွင်ႈတၢင်းႁူႉတိုၵ်ႉၵၼ် တၢင်းႁၼ်တိုၵ်ႉၵႄႇၼႆၶႃႈၼေႃႈ။ တွၼ်ႈတႃႇဝႃႈ ထၢၼ်ႇၼႄႇမိူင်းတႆးႁဝ်းၼႆႉ တေလႆႈၶိုၼ်ႈသၢင်ႈမႂ်ႇသုင်မႃးႁေလႄႈ ဢမ်ႇၼၼ်ၵေႃႈ တေလႆႈႁႄႉၵင်ႈလွင်ႈၽေးၶဵၼ်ဢၼ်တေမႃးၼႆႉ ပိူၼ်ႈၵေႃႈဝႃႈ တတ်းၾႆးႁႄႉႁူဝ်လူမ်းၼႆၶႃႈၼေႃႈ ပီႈၼွင်ႉ။ သင်ၸိူဝ်ႉဝႃႈ မီးၽူႈယႂ်ႇၵူၼ်းလူင် မီးဢၼ်မီးပၢႆးပိင်ႇၺႃႇ ၶဝ်မႃးပၼ်တၢင်းႁၼ်ထိုင်ၵေႃႈ ႁဝ်းၶႃႈပီႈၼွင်ႉၵေႃႈ ပဵၼ်ဢၼ်ၸူမ်းၸူမ်းသိူဝ်းသိူဝ်း တီႈၸႂ်ၶႃႈၼႆႉ ပီႈၸၢႆးဝိမလႃႇ။ ၸႂ်ႈၼႆႉၵေႃႈ ပီႈၵေႃႈဝူၼ်ႉဝႃႈၸိူင်ႉၼၼ်ယူႇၼႆ ပေႃးၼၼ်ၵေႃႈ ႁဝ်းပီႈၼွင်ႉ ဢွၼ်ၵၼ် တိုင်ပၢင်ႁႃၶဝ်ႈဢုပ်ႇဢူဝ်း ႁႂ်ႈပေႃးလႆႈႁၼ်တီႈလႅင်း ႁႂ်ႈပေႃးလႆႈသၢၵ်ႈသႃႇလူမ်ၸႂ် ၼင်ႇၵၼ်တင်းမူတ်းတင်းသဵင်ႈ။ သင်ၸိူဝ်ႉဝႃႈ ႁဝ်းပဵၼ်ၸဝ်ႈၶွင်မႃးၼႆ မိူဝ်ႈလႂ်ၸွင်ႇယၢမ်းၼၼ်ႉ ႁဝ်းၸင်ႇၵွႆႈပွႆႇၽႃႈဝၢင်းႁႂ်ႈ တေႁႂ်ႈပေႃးလႆႈၸမ် ၼင်ႇၵၼ်တင်းမူတ်းတင်းသဵင်ႈၼၼ်ႉၼေႃႈ ၼွင်ႉယိင်း။ ဢေႃႈၶႃႈ မီးၸဝ်ႈၶိုၼ်ႈမႃး။ ၵေႃႈၼႆၵေႃႈ ႁဝ်းမိူဝ်းလီၶိုၼ်ႈလီၸႂ် ၵိၼ်ၶဝ်ႈႁူမ်ႈၵၼ်ၵွၼ်ႇၼေႃႈ။ ၶႃႈ ဢေႃႈၶႃႈ။ သိုပ်ႇသေၼႆႉ ယၢမ်းလဵဝ်ၶႃႈၶဝ် ၸၢႆးဝိမလႃႇ တေဢဝ်ၶေႃႈၵႂၢမ်း ၼပ်ႉယမ်ၸမ်ၸႂ်ထိုင် ၽူႈယႂ်ႇၵူၼ်းလူင်ၶဝ်ၶႃႈ ၼႂ်းၶိုင်တိူင်းမိူင်းတႆးႁဝ်း ၵူႈတီႈၵူႈတၢင်း ဢၼ်လႆႈပိုင်ႈဝႆႉ ၼမ်ႉလိၼ်ႁိၼ်ၽႃၶႃႈၼႆႉ တင်းမူတ်းတင်းသဵင်ႈ ၸွမ်းလူၺ်ႈဢၼ်ပီႈၼွင်ႉၶဝ်ၶႃႈ တီႈမိူင်းတႃႈလူင်ၶဝ်ၶႃႈ လႆႈထူပ်းမႃးယူႇ ပဵၼ်ၸိူင်ႉႁိုဝ် မီးတၢင်းႁၼ်ထိုင်ၸိူင်ႉႁိုဝ် ဢၼ်ဝႃႈၼၼ်ႉလႄႈ ပဵၼ်လီယႃႉပဵၼ်ၸႃႉၼႆ ၶႅၼ်းတေႃႈ ၽူႈယႂ်ႇၵူၼ်းလူင် ၽူႈႁၵ်ႉၸိူဝ်ႉၶိူဝ်းၶႃႈ တင်းမူတ်းတင်းသဵင်ႈ ႁဵတ်းလူႁူမ်ႈၵၼ်ၸွမ်းမႃးၶႃႈ ပီႈၼွင်ႉယူႇၼႂ်းၼၼ်ႉၶႃႈ။ သင်ဝႃႈမိူဝ်ႈၼႆႉ ၶႃႈတေႁဵတ်းၼႃးပိုၼ်းလီသဵင်ႈဝၢၼ်ႈ ယွၼ်ႉပိူဝ်ႈပဵၼ်ၵၢၼ်ထုင်ႉႁဝ်း ၸဵတ်းၵိုတ်းသဝ်းတီႈၼႂ်းသႃႇသၼႃႇ တူဝ်ယီႈၵႂႃႇ ၸိုင်ပေႃးလူင်းပွင်ႇၸႅင်ႈလႅင်းၸႂ်ၼေႃႈ။ ဝႃႈတီႈလႂ်ၵေႃႈ ၼႂ်းၼႃႈမႃးလိၼ် ၸိုင်ႈတႆးၵေႃႈ ႁႂ်ႈၵူႈၶုၼ်ၵူႈၼၢင်း ၶႃႈယွၼ်းၽိတ်ႈပၢင်း ႁႂ်ႈပေႃးပွင်ႇႁၼ်ၸွမ်း ၶႃႈႁၼ်ၸွမ်း။ ယွၼ်းၼႆယဝ်ႉ ၶႃႈၶဝ်ၵေႃႈ ဝူၼ်ႉႁၼ်ပီႈၼွင်ႉၵူႈတီႈတီႈ သႂ်ႇႁႂ်ႈၸိူဝ်ႉၶိူဝ်းလုၵ်ႈတႆးၼႆႉ ဢမ်ႇၸႂ်ႈထုၵ်ႇမီးထုၵ်ႇၶွတ်ႇ မီးၸွတ်ႇဝႆႉပိုၼ်းၽႃႉ ၶႅမ်ႉၵျႃႉၵူႈၽၢႆႇၽၢႆႇ ၵပ်းမႃးၵႆၵေးမီးၼမ်ႉၵၼ်ၵႂၢင်ႈ ၶႃႈၵႅမ်ဢၢင်ႈ မီးၶေႃႈပၢင်မၼ်း တေၶႂ်ႈလွႆးလွႆး။ တူၺ်းယႃႈ ၶႃႈလူးၼေႃႈ ၶွင်ပိူဝ်ႈဢေႃႈ ပိူၼ်ႈၶုတ်းၼႃႈယႃႈ ၵိုင်ႇသိၼ်တၢင်း ပၵ်းမႃးႁႂ်ႈမီးလုၵ်ႈလၢင်းဝႃႈဢၼ် ႁႂ်ႈႁၼ်ပီလႅင်း ႁဝ်းၶႃႈၼေႃႈ ၵၼ်ဢွၼ်ႁၵ်ႉပႅင်း ထိုင်ထုင်ႉသႃႇသၼႃႇ ၶွင်ပိူၼ်ႈႁဵတ်းၼမ်ႉလႆတႆး ၽိူင်ႈၵႂၢင်ႈ ပိၺ်ႇၺႃႇဢၼ်ယႃႇဢၼ်ၼႃႇတဝ်ႈၼႆႉ။ ၼႆယဝ်ႉ တီႈလႂ် လႄႈ ပေႃးၼေႃႈ ပိူၼ်ႈမီးၵိူင်ႇမီးဝၢင်းၼႃႇ ထူဝ်းတၢင်းထိုင်ထွင်ႇဝႆႉ ပီႈၼွင်ႉၶဝ်ၶႃႈ တႃႇလူင် ပေႃးမွင်သူၼ်းၼႃႇယဝ်ႉ။ ပိူၼ်ႈဢၢၼ်းၸူးႁႂ်ႈႁဝ်းႁႅၼ်းၵူတ်ႉတီႈၼႃႈပႆ ယၢင်ႈၵႆမိူင်းၵိၼ်မိူင်းဢၼ်ဝၼ်း ၵိၼ်တွၼ်းတီႈၼေႃႈ ပိူၼ်ႈႁဵတ်းသၢင်ႈပီယႂ်ႇ ၵႆလဵၵ်းသႅၼ် ၸႃႉၵိူတ်ႇၼႃႈမႂ်ႇ တေထူပ်းပႃႈဝၢႆးလင် တေလႆႈထူပ်းပႃႈဝၢႆးလင်။ ၵမ်းၼႆႉ ၶွင်ပိူၼ်ႈႁဵတ်းႁိဝ်ႉၵၢင်ၼူၵ်ႉယုင်း ၵမ်းၼႆႉ ၶွင်ပိူၼ်ႈႁဵတ်းႁိဝ်ႉၵၢင်ၼူၵ်ႉယုင်း ၸႃႉႁဝ်းသင်သဝ်းတီႈၸွမ်း တႃႇၽႆႇတႃႇပူ ၵႅမ်တေမူၼ်ႈထူမ်ႈၺႃး။ ၼႆယဝ်ႉ တီႈလႂ်ၵေႃႈၼေႃႈ ၼႆႉ လိၼ်သုင်ပိုၼ်းမိူင်းၵႂၢင်ႈ ပိူၼ်ႈတေဢၢင်ႈဢဝ်ပိင်ႇၺႃႇမႃးၵူၼ်းဝႃႈ တႆးလႆႈမီးသုၼ်ႇ သမ်ႉတေလႆႈဢွၵ်ႇၶၢႆႉ ၸႂ်ဝၢၼ်ႇပိုၼ်ႉတိုၼ်းႁၢႆႉၼင်ႇဝႃႈ ၸႂ်ဝၢၼ်ႇပိုၼ်ႉတိုၼ်းႁၢႆႉၼင်ႇဝႃႈ ၵျၢမ်ႇဢၢင်ႈမႃးယႃႇၵဝ်ႇတႆးၼႆႉ ဢမ်ႇလုၵ်ႉတိုၼ်ႇလႃႈ ၶိုၼ်ႈဢွၵ်ႇယၢၼ်ၵေႃႈတၢင်ႇမႃး။ ဝၢင်းပႅတ်ႈ ၵၢၼ်ပိၵ်ႉၼႃႈၸေး ၼႃႈႁိူၼ်းၼႃႈယေး တႄႉၵုမ်ႇမႃးလုမ်ႈ တူဝ်ယႃႈတီႈလႂ်ၵေႃႈ ၼွၼ်းၼႂ်းသႅၼ် ထဝ်ႈဢိၵ်ႇမႃးလုမ်ႈ ၽႂ်ၵေႃႈတေဝႃႈ ဢၢၼ်းၶၢႆႉႁိူၼ်းဢွၵ်ႇ ၶွင်ပိူၼ်ႈၵျေႃႇယွၵ်ႇႁဵတ်းႁဝ်းလႆႈတၢင်းဢဝ်ၼႆႉ။ ၸႃႉမိူဝ်ႈၼၼ်ႉၼႆႉဝႃႈ ပိုၼ်းလူင်တႆးႁဝ်းယင်းမီးၼႃႇ ပိူၼ်ႈဢဝ်ပႅၵ်ႉၶူဝ်းဢီး ထိုင်ထွင်ၶႃႈယဝ်ႉ။ ဝႆႉမႃးယႃႉၸဵမ်မႆႉၵေႃႇမွင် တူဝ်ၼႃႈတေတူၺ်းသေ ပတ်ႉၼႃႈဝၢင်း ၸွမ်းတႃမေးထူႇ ၸုမ်းသူၸုမ်းႁဝ်း ယွၼ်ႉၵိုတ်းသဝ်းသၢင်ႈလၢင်း ဢၵျွင်း ထၢင်ႇပိူၼ်ႈတႅဝ်း တူဝ်လႃႇၸီႇလူင်မႃးသိုပ်ႇပၼ်ၼႂ်းဝၢင်း ဢၵျွင်းၵူႈၼၢင်းၼၢင်း ပိူၼ်ႈႁဵတ်းၼမ်ႉလႆတႆႈၽိူင်း လႄႈၸုတ်ႈလႃႈသႂ် ႁဵတ်းသဵၼ်ႈတၢင်းမႂ်ႇ ႁဝ်းၵၼ်ၸူမ်းႁူမ်ႈ ႁဝ်းၵၼ်ၸူမ်းမႃး ႁူမ်ႈတႄႉၼေႃႈ ပီႈၼွင်ႉမိူင်းတႃႈလူင်ၸဝ်ႈႁဝ်းၶႃႈ ဢၼ်ပိုင်ႈမုၼ်ပိုင်ႈငဝ်း ၽြႃးတီႈဝတ်ႉတီႈၵျွင်း ပႆမွင်းပိၵ်ႉငႃႇၸေး ၵမ်းၼႆႉၼေႃႈ ၼႆႉဝႃႈ ႁဝ်းလႆႈသဝ်းလွတ်ႈၽေးယဝ်ႉ ၽႂ်ၵေႃႈယင်းမႃးယႃႉႁိမ်ၸိုင် သူၸဝ်ႈႁဝ်းၶႃႈဝႃႈ ႁဝ်းလႆႈသဝ်းလွတ်ႈၽေးယဝ်ႉ ၽႂ်ၵေႃႈယင်းမႃးယႃႉႁိမ်ၸိုင်။ ၵွႆးလူး ၵမ်းၼႆႉ ဢဝ်တဵမ်မိူဝ်ႈပၢၼ်ပူႇပၢၼ်မွၼ် ၵဵပ်းမႃးသွၼ်လိူဝ်ၶႃႈ လွၼ်ႉမွၼ်းၸႅတ်ႈၸႂ်ၶႃႈ ယွၼ်းမွၵ်ႇပၼ်ၵူႈၸႂ်။ ၵိင်ႇငႃးမိူဝ်ႈလဵဝ်ၼႆႉ တူၵ်းၶိုင်မႃးယဝ်ႉ ၵိင်ႇငႃးမိူဝ်ႈလဵဝ်ၼႆႉ တူၵ်းၶိုင်မႃး တိုၵ်ႉၺႃးမႅၼ်ႈသူၸဝ်ႈသဝ်း သၢင်ႈပွတ်းတွၼ်ႈတိူင်း ထုင်ႉမိူင်းတႃႈလူင်ၼမ်ႉၼွင် လိူၼ်ၶျွင်းၶဝ်ၸူး တီႈႁိမ်းႁွင်ႇၶူးသုတ်းလူး ၵျွၵ်ႉမီးပတူၵ်း သူၸဝ်ႈသဝ်း ယူႇၵမ်းၼႆႉ တေထူပ်းႁူပ်ႉမဵဝ်းၵူႈမဵဝ်းမႆႉမဵဝ်း မႅင်တႄႉ။ ၸႃႉပေႃးယၢၵ်ႈတူၺ်း တီႈမူႇဝၢၼ်ႈသူၸဝ်ႈသဝ်းၶႃႈတႄႉ ဝႆႉႁိုဝ်ယၢၵ်ႈတူၺ်း ၸဵမ်မၼ်းတင်းႁွင်ႇ ၵေႃႈမီးႁေႃၸဝ်ႈမိူင်း ၶုင်ႁိူင်းၶၢဝ်သႂ် ပိုင်ႈဢိင်ၵူႈဝၼ်းၼႆ ၵူပ်ႉမႃးၶိုၼ်းၶႃႈဢေႃႈ။ သႃႇထု မီးပိုၼ်းၵပ်းတၢမ် ၵမ်းၼႆႉ မႅၼ်ႈမိူဝ်ႈၶၢဝ်းယၢမ်းထိုင်ထွင် ပိုၼ်းလဵဝ် တၢင်းမွင်တၢင်းၶီမႃးတႅၼ်း ႁဝ်းတေယွၼ်းဢဝ်ပဵၼ်ၵႂၢမ်း သီဝၼ်းၵတ်းယဵၼ်ယဵၼ် တေႃႇသူင်ႇၶၢဝ်ႇ ၽႂ်လႆႈငိၼ်းၵေႃႈ သႃႇထု ၸိုင်ႁႂ်ႈယဵၼ်ၶႃႈၼႃႈ။ ပွႆႇပွင် ႁူမ်ႈႁဵတ်းၵႂၢင်ႈသၢၼ် ႁႂ်ႈၽူႈလႂ်ပဵၼ်ပၼ်ႁႅင်း ၸွႆႈႁၵ်ႉၸွႆႈပႅင်းၽိင်ႈထုင်း ၸဝ်ႈၼႃႈၸဝ်ႈလုင်းၵႃႈတၢင်းသဵင်ႈ ၽႂ်လႆႈယိၼ်းယႃႇပေလိုမ်း ၽႂ်လႆႈယိၼ်းယႃႇပေလိုမ်း။ ၼႆယဝ်ႉ ယွၼ်ႉပိူဝ်ႈဝၼ်းတႃႇလူင်ၸဝ်ႈႁဝ်းၼႆႉ သဝ်းယူႇၵေႃႈ တီႈမိူဝ်ႈပၢၼ်ပူႇပၢၼ်မွၼ် ၵဵပ်းသွၼ်ႁၼ်တေႃႇမိူဝ်ႈလဵဝ်ၼႆႉ ၽႂ်ၵေႃႈဢမ်ႇယႃႉဢမ်ႇၶႂၢၵ်ႈၶႃႈၼေႃႈ။ လႆႈယူႇပျေႃႇၵိၼ်သႃႇႁၼ်တေႃႇၸူဝ်ႈဢသၢၵ်ႈ ပၢႆးမၢၵ်ႈမီးၶိုၼ်ႈမႃးယဝ်ႉၵမ်းၼႆႉ ၶွင်ပိူၼ်ႈပဵၼ်တပ်ႉၶႅၼ်ႇ ဢဝ်လူတ်ႉၵႃးလႅၼ်ႈသေယဝ်ႉ ႁဝ်းၶၢၼ်ႉထၢင်ႇဝႃႈ ပီႈၼွင်ႉတၢင်းသႃႇ ၶွင်ပိူၼ်ႈသုမ်းတႄႉပိၺ်ႇၺႃႇ ၶွင်ပိူၼ်ႈယင်းၵႅပ်ႈမႃးယႃႉႁိမ်ၸိုင်။ တူၺ်းၶႃႈၼေႃႈ ၵူႈၸၢႆးၵူႈယိင်းၵႃႈတင်းသဵင်ႈၼေႃႈ သင်ဝႃႈၽႂ်လႆႈႁၼ်လႆႈယိၼ်းၵေႃႈ ၶႅၼ်းၼႃႇတေႃႈ ၵေႃႈၽွမ်ႉၵၼ်ၸွႆႈဢိၼ်ၸွႆႈႁႅင်း ၸွႆႈႁၵ်ႉၸွႆႈပႅင်း ႁႂ်ႈႁဝ်းလုၵ်ႈတႆးလႆႈၶႅၼ်းသၢင်ႈယူႇသႃႇ ဢမ်ႇဝၢင်းပိၺ်ႇၺႃႇၼႆၵေႃႈၼေႃႈ။ ဢၼ်ၼႆႉယွၼ်းႁႂ်ႈသူၸဝ်ႈမီးၼမ်ႉၸႂ်ႁႂ်ႈဢဵတ်းလူၼႆဢေႃႈ။ ၼႆယဝ်ႉ ၶႃႈတေလၢတ်ႈၸူးၼႃႈ ပီႈၼွင်ႉၶဝ်ၶႃႈ တႃႈလူင်ၶႃႈယဝ်ႉ ဢၼ်ပေထူပ်းပိူင်မဵဝ်းဢၽေး ၶႃႈတေလၢတ်ႈၼႄၸေး ပေႃးလႅင်းၶႃႈၼႃႈ။ ႁဝ်းၶႃႈၼႆႉ ယွၼ်းႁႂ်ႈပေႃးလႆႈပၼ်ႁႅင်း တင်းလၢႆသၢႆမၢႆ တွင်းၵိုမ်း ပေလိုမ်းလႃးလႃး သူၵဝ်ႁဝ်းႁႃး ႁႂ်ႈပေႃးလႆႈသၢၼ်ၵႂၢင်ႈ ႁႂ်ႈလႆႈပဵၼ်တီႈႁႅင်း မၼ်ႈၶိူင်ႈၶိူင်ႈ လႆႈၵိၼ်လူႇလူႇလိူင်ႇ ၶိုၼ်ႈၵၢပ်ႈမႃးဝႆႉ တီႈမိူဝ်ႈယၢင်ႈ လဵပ်ႈယၢင်ႈလႅင်း။ ၵႃႈမႃးၼႆၼေႃႈ ၼႆႉႁၼ်ယဝ်ႉ ဢၼ်ပိူၼ်ႈတေဢဝ်မႃးၶဝ်ႈတၵ်းယႃႉၵၢၼ် ၽိင်ႈထုင်းဢလုၵ်ႈတႆး ၵဝ်ႁႂ်ႈလႆႈႁၼ်ၵူႈတီႈၵူႈတၢင်း ၼႃႈၽႃႉၼႃႈမိူင်း ၸဝ်ႈႁဝ်းၼႆႉ ဢၼ်ပုၼ်ႈႁဝ်းပုတ်းမႃးတႄႉ တေလႆႈၶိုၼ်ႈၼႃႈၶၢမ်ႇဢဝ်သုမ်း ဢၼ်တွၼ်ႈႁဝ်းပုတ်းမႃးတႄႉ တေလႆႈၶိုၼ်ႈၼႃႈၶၢမ်ႇဢဝ်သုမ်း။ ၼႆယဝ်ႉ ယွၼ်ႉပိူဝ်ႈပဵၼ်ဝၢၼ်ႈၵဝ်ႇမိူင်း ၵိူတ်ႇမၢၼ်ႇမၢၼ်ႇ ၽီၽၢၼ်လူင် တေထီႇၼႄတႃႈလူင်ၼႆႉ ၽႂ်ၵေႃႈဢမ်ႇယႃႉဢမ်ႇမႃးၽႅၵ်ႇ ၵမ်းၼႆႉ မၢင်ၽဝ်ႇပိူၼ်ႈဢဝ်ၶၢင်ႈငိုၼ်းလႄႈမႃးလႅၵ်ႈ ဢမ်ႇဝူၼ်ႉတေႃႇၼႃႈၸိူဝ်းၼႃႈၸိူဝ်းပႃးယင်း ၵျၢမ်ႇဢဝ်ပိၵ်ႉၸေးသုမ်း။ ၶွင်ဝႃႈလႄႈ သမ်ႉၶႄႉပိူၼ်ႈၼႂ်းၶိုၼ်ႈလုမ်း ၶိုၼ်ႈၼႃႈၸၢႆးလႆႈမႆႈ လိၵ်ႈလၢႆးဝႃႈသၢင်ႇၸႃႇလၢင်ႇ ၵူႈၶုၼ်ၵူႈၼၢင်း တႄႉသဝ်းယူႇ ပိူၼ်ႈဢမ်ႇတူၵ်း ယူႇၼူၵ်ႉၼူၵ်ႉ လွမ်ယႃႉၸီႉၶဝ်ႈၵမ်းၼိုင်ႈၵမ်းမႃးသွင် လွမ်ယႃႉၸီႉၶဝ်ႈၵမ်းၼိုင်ႈၵမ်းသွင်။ ၼႆယဝ်ႉ ဢၼ်တႃႇတေထီႇၸပ်းၺႃး တီႈၼႃႈပီႈၼွင်ႉၶဝ်ၶႃႈ တႃႈလူင်ၵူၼ်းၵိုၼ်း မီးငိုၼ်းၼႂ်းၵွင်ၵႅင်ၶႃႈၼႃႈ။ ၵမ်းၼႆႉ ပဵၼ်တၢင်းၶီတၢင်းၼႅင် ႁဵတ်းၼႆၼႃႈ ပွၼ်ႉပိူၼ်ႈတဵင်ၽၢႆႇတၢင်းၼႃႈၶျွင်းၼႃႈ ၼမ်ႉၼွင်ၸပ်းမႃးပႃး ထီႇၺႃးၼႂ်းႁိူၼ်းၼႂ်းယေး ၽေးတၵ်းထိုင်တူဝ် ၵူမ်ႈႁူဝ်ၸိူၼ်းၸႃး ပိုင်ႈႁၼ်ၸိူၼ်းၸဝ်ႈၶဝ် ငဝ်းဝၢၼ်ႈငဝ်းမိူင်း ၸွႆႈပၼ်တူၺ်းပႃး တူၺ်းထိုင်သူၵဝ်ႁဝ်းႁႃး ႁႂ်ႈပေႃးလႆႈၵူႈမႃးလုမ်း ၵူၼ်းႁၢင်ႈၸႃႉၸိူဝ်းၼႃႈၸိူဝ်းပႃး ၵိုၵ်းၶူမ်ၸဵပ်းၶႅၼ်းၸိူဝ်းလုၵ်ႈဢွၼ်ႇၼုမ်ႇ တေလႆႈမိူဝ်းပိုင်ႈၶိင်ဢၽႆး တေလႆႈမိူဝ်းပိုင်ႈတၢင်းဢၼ်လႂ်ၼႆ။ ဢေႃႈ တိူဝ်ႉၸႂ်တႄႉ တိူဝ်ႉၸႂ်တႄႉၼွၼ်းၼႆႉ တေလႆႈသိမ်း ႁူမ်ၸဵမ်ၵူႈလွင်ႈၵူႈလၢႆး။ ႁူမ်တဵမ် ၼွင်ႉယိင်းၼွင်ႉၸၢႆးၵေႃႈ တေၶၢႆႁိူၼ်းၶၢႆယေး။ ဢၼ်ၼႆႉၼေႃႈ ၼႆႉပဵၼ်လွင်ႈၽေးၼမ်ႉၽိင်ႈ ၵူႈၸၢႆးၵူႈယိင်း သမ်ႉတေလႆႈမႃးၶၢမ်ႇဢဝ်ၵူႈၵူၼ်းၼႃႇၵူၼ်း။ တွႆႇလူဝ်ႇၼႃႇယဝ်ႉ ၵၼ်ႉၶုၵ်ႉၸဵမ်မွၵ်ႇမၢၵ်ႇဝႃႈ ဢဝ်ပဵၼ်ပီၽၢၵ်ႇတၢင်းလူႇ ၵုသူဝ်ႇလႆႈၸၢမ် ၵၢၼ်ၶၢမ်ႇလွင်ႈတုၵ်ႉၶ လွင်ႈၸႃႉလွင်ႈၼႆႉ ၽႂ်ၵေႃႈဢမ်ႇၶႂ်ႈသူႇလႆႈ။ တီႈၼႆႈယဝ်ႉ ၶွင်ပိူၼ်ႈတႄႉ လႆႈၸၢမ် ယဵတ်ႇသႂ်ႇတွင်ႉသႂ်ႇသႂ်ႇ တႆးသမ်ႉတေလႆႈဢႃႇပူႇမႆႈ ဢၼ်ၼႆႉ သူၸဝ်ႈၼေႃႈ ငဝ်ႈဝၢၼ်ႈငဝ်ႈမိူင်း မျေႃႇၸွမ်းဝူၼ်ႉလူႇၸၢမ်။ ၸၢႆးၶႃႈ ယွၼ်းလႆႈႁဵတ်းၼႃႈ ၶေႃႈၵႂၢမ်းတွၼ်ႈထိုင် ၸဝ်ႈႁဝ်းၶႃႈ ထိင်းၼမ်ႉမႃးလိၼ်ဝၢၼ်ႈမိူင်း ၵူႈတီႈၵူႈတိူင်း ႁႂ်ႈမီးမဵတ်ႉတႃႇၽဵင်ႇ ႁၵ်ႉၼိူဝ်တီႈတႆး ၸွၵ်းတႆးဢႃႇၸဵမ် ႁဵတ်းၸိူဝ်ႉၶိူဝ်းလဵဝ်ၼႆဢေႃႈ။ ၸႃႉၼႆႉ ပီႈၼွင်ႉၶဝ်ၶႃႈ ဝၢၼ်ႈတႃႈလူင်ၼႆႉၼႃႇ ယွၼ်ႉပိူဝ်ႈႁဵတ်းၵိၼ်ၵၢၼ်ၼႃႇၶႃႈၼေႃႈ မၢၵ်ႇဢူဝ်းလႄႈမၢၵ်ႇဝၢၼ်ၼႃႇၶႃႈၼႃႇ ႁဵတ်းၵၢၼ်ၵိုၵ်းငႃးပိုၼ်းၼႃႇ ဢမ်ႇလႆႈမီးငိုၼ်းသိမ်းၼႂ်းထူင် ယၢမ်းၽွင်းၶၢဝ်းၼႆႉ ပီႈၼွင်ႉၸၢဝ်းၶိူဝ်းၶဝ်ၸဝ်ႈ ယူႇတွၼ်ႈလိၼ်ၵႆ တၵ်းတေမႃးသူၼ်းၼႃႇ ၵူႈၵူၼ်းၵူၼ်း သမ်ႉတေလႆႈၶႃႈမႃးတၢမ် ၵႃႈမၼ်းလႆႈသုင်ၸႂ်မႃး မိူဝ်ႈဝႃးမိူဝ်ႈသိုၼ်းၼႃႇ ပိူၼ်ႈဢႃႇမႃႇသွၼ် ပၢၼ်ပူႇပၢၼ်မွၼ်ႇ ဢဝ်ၵူၼ်းမႃးလႆႈၺႃးတွၼ်ႈႁဝ်း လႆႈသဝ်းယူႇဢမ်ႇသႃႇ ပိူၼ်ႈတေၸႂ်ႉဢွၵ်ႇပႃးထွႆ ၼွၵ်ႈဝၢၼ်ႈၼွၵ်ႈမိူင်း တေလႆႈသဝ်းတႃႇၽီမႃးလႆႈ တေလႆႈသဝ်းတႃႇၽီလႆႈ။ ငိၼ်းၼႃႇတိူဝ်ႉၸႂ်ယွၼ်ႇၼႆႉ ငိၼ်းၼႃႇတိူဝ်ႉၸႂ်ယွၼ်ႇၼႃႇၼႆႉ ပိူၼ်ႈဢၢၼ်းဢၢင်ႈတဵင်ႈၼမ်ႉၼွင် တီႈၶျွင်ႈၼၼ်ႉ ၶိုၼ်ႈတႆႈၽႆး ဢွၵ်ႇၼႄၼွၵ်ႈၼႄမိူင်း။ ပိူၼ်ႈတႄႉ တႃႇလႆႈၵိၼ်လႆႈဢႃႇၸၢမ်ႇဝႃႈ ပိူၼ်ႈတႄႉ ၸိုင်တႃႇလႆႈၵိၼ်လႆႈဢႃႇၸၢမ်ႇ ႁဝ်းၸိုင်သမ်ႉတေလႆႈသဝ်းယူႇၶၢမ်ႇဢမ်ႇသႃႇ ၶၢႆႉၵႂႃႇၵူႈမူႇဝၢၼ်ႈ ၸွင်ႇသမ်ႉလီၸၢၼ်ႇ သူၸဝ်ႈလွမ်ဝူၼ်ႉတူၺ်း ႁႂ်ႈပေႃးၽဵင်ႇၵၼ်ၵူႈမိူင်းမိူင်း။ ၸူးမႃးၸႃႉ သူၸဝ်ႈမီးလွင်ႈတၢင်းႁူႉလူင်ၼႆႉ ယွၼ်းႁႂ်ႈသူၸဝ်ႈ ထႅမ်ၽယႃးတႆးပိူင် ႁိုဝ်ပၼ်လုၵ်ႈလၢင်း ႁႂ်ႈပေႃးလႆႈႁၼ်တိုဝ်ႉတၢင်းႁူမ်ႈၶိုၼ်ႈ ၵၢပ်ႈမႆႈဢႃႇမႆႈ ၶႂၢင်ဢႃႇပိူၼ်ႈတႆး ၸိူဝ်ႉၶိူဝ်းယႂ်ႇ မီးၼမ်ႉၸႂ်ၶႂ်ႈသတ်းၼႃႇတေ ဢၼ်လႆႈသဝ်းတီႈမိူင်းတႃႈလူင်ၼႆႉ ၸေႇၸေႇ ၶွင်ပိူၼ်ႈတဵၵ်းၸႂ်တဵၵ်းယၢၼ်ၼႆႉ ၸဝ်ႈၼၼ်ႉတႄႉ ပီႈၼွင်ႉၶဝ်ၶႃႈ ဝၢၼ်ႈတႃႈလူင်တႄႉ ပေႃးယၢၵ်ႈတူၺ်းၸဵမ်ပႃႇၸၢၼ်း ၸူႈၸူႈတႄႉ မီးတီႈတဵမ်မၼ်း ယွၼ်းသူမႃးၸူဝ်ႈ မီးၸဵမ်မၢၵ်ႇဢူဝ်းလႄႈမၢၵ်ႇဝၢၼ် ၶၼႃႇႁဵတ်းၵၢၼ်တႃႇလႃႇ မီးၸဵမ်တူင်ႇႁႆႈတူင်ႇၼႃးထိုင်ထႂင်ႈ ဝၢၼ်ႈပူၼ်ႉတၢင်းမွင်တၢင်းဢႃမဝ်း ၼႆႉပဵၼ်ဢၵျူဝ်းလူင်ယိုၼ်းယၢဝ်းၼႃႇ ၶိုတ်းၼႃႇၵၢပ်ႈၼႂ်းသႃႇသၼႃႇ ပေႃးဝႃႈဢွၵ်ႇဝႃႈပဵၼ်တီႈလွင်ႈ တီႈဝတ်ႉတီႈၵျွင်းၼႆႉ မႃးၼႃႇမၢၼ်ႇ ဢမ်ႇၵၼ်လွႆးပိူင်မိူဝ်ႈလႂ် ပေႃးၼမ်ၼွင်ႉယူႇမႃး တိတ်းလႆႈယႃႇၽၢတ်ႇၵႂႃႇတၢႆ ပႅတ်ႈပႃးႁၢၵ်ႈပႃးမႆႈ။ သင်ဝႃႈ ၽွမ်ႉမိူဝ်ႈၸၢႆးၶႃႈမႃးလႆႈႁၼ်ၼႆႉ ယိၼ်းတိူဝ်ႉၸႂ်တႄႉ ယိၼ်းၼိုၵ်ႉၸိုဝ်ႈၸႂ် တီႈမႃးဝႄႈတူၺ်းယႃႈၵေႃႈၼေႃႈ ပိုင်ႈႁူမ်ႇပိုင်ႈၽူၺ်ၵႃႈၼႃႈလမ်း လႆႈႁွမ်ပုၵ်ႉငိုၼ်းၼႃႈလႄႈၶမ်းၼႆႉ ၶၼ်သၢင်ႈၽႂ်ၵေႃႈႁိုဝ်ၸၢၼ်း သဝ်းတူၺ်းၼႂ်းဝၢၼ်ႈဝဵင်း တႃႈလူင်ၼမ်ႉလႆ လိူၼ်ၶျွင်း တူၺ်းၼွင်ႉ ဝၢၼ်ႈႁိမ်းဝၢၼ်ႈလႆၶိုၼ်း။ ၼႆၶႃႈယဝ်ႉ ယွၼ်းဢဝ်ၵႂၢမ်းဝႃႈ တွၼ်ႈၽၢၵ်ႇၽူႈယႂ်ႇ ၸဝ်ႈၶိုတ်းၵၢပ်ႈမႂ်ႇမႂ်ႇ ၼမ်ႉလိၼ်ၸိုင်ႈတႆး ၵူႈတီႈတီႈၼေႃႈ။ တႆးယူႇၸမ်ၵူႈထုင်ႉမိူင်း တႃလူင်ၼႆႉ ဢမ်ႇလႆႈထုၵ်ႇငၢၼ်းၼီႈ ၵူႈပီႈၵူႈၼွင်ႉ ဢမ်ႇပွင်ႇဢမ်ႇလႃႇ ၶိုတ်းၵၢပ်ႈၼႂ်းသႃႇသၼႃႇ လႆႈတူၵ်းၶိုင်ႈ ၸွင်ႇလႆႈၶူပ်ႇပုင်ႇသေယဝ်ႉ ၵမ်းၼႆႉ ယွၼ်းလႆႈမီးၶေႃႈၵႂၢမ်း ၽၢၵ်ႇသူၸဝ်ႈၸၢမ်မၢတ်ႈတွင်း။ ပေႃးပိူၼ်ႈမႃးလႆႈ တိင်ႇၼမ်ႉမႃး သၢႆတူၼွင် ၼမ်ႉမႃးၶျွင်းလိူၼ်လီ ၸွပ်ႇမီးၵေႃႈတေၵိူဝ်ႇၽေးၼႃႇၼေႃႈ တႃလူင်ၵေႃႈတေၵိူဝ်ႇၽေး ၼႆၼေႃႈ ၸဝ်ႈႁဝ်းၶႃႈသဝ်း တီႈၼႂ်းၼမ်ႉလိၼ်ၸိုင်ႈတႆး ဢွၼ်ၶႂၢမ်းမႃးၵၼ်ဝူၼ်ႉၼႄ ႁႂ်ႈၵူႈမႃးလုမ်ႈ ဝူၼ်ႉႁၼ်ၸႃႉၸိူဝ်းထဝ်ႈဢိၵ်ႇငႃႇၼုမ်ႇ ၵူႈလႆႈတူၵ်းတိုဝ်ႉတႅမ်ႇသလွတ်ႈလႅဝ်း ၶေႃႈၼႆႉဢေႃႈ။ ၸႃႉၼႆၶႃႈယဝ်ႉၼေႃႈ ပီႈၼွင်ႉၶဝ်ၶႃႈၼေႃႈ ၸိူဝ်းသဝ်းၸမ်ႁိမ်းမႃးၽေးတႄႉ ပီႈၸိူဝ်းၶိုင်ပွင်ၶႃႈ တၢင်းမွင်တၢင်းသူၼ်း ပိူၼ်ႈတေလႆႈမႃးၸမ်ယဝ်ႉ သိူဝ်းသိူဝ်းလူၼ်းလူၼ်း ႁဝ်းၵူႈၵူၼ်းၵူၼ်း သမ်ႉပဵၼ်တၢင်းၶီၶႃႈမႃးၸႂ် ၼမ်ႉတႃလႆ ၸိမ်းယမ်း ၸိမ်းယမ်း မၢင်ၵမ်း မၢင်ၵမ်းၼႆၼေႃႈ ဝူတ်ႈႁွင်ႇ ၵေႃႈတေဢႃႇမႃႇယႂ်ႇ ၶွင်ပိူၼ်ႈမီးပိင်ႇၺႃႇမႂ်ႇမႂ်ႇ ႁဵတ်းၼမ်ႉလႆပႆၽိုင်ႈ ၸွမ်းယႃႉၸူးဢႃႇၵၼ် ၸွမ်းယႃႉၸူးဢႃႇၵၼ်ဢေႃႈ။ တူၺ်းယဝ်ႉၶႃႈလူးၼေႃႈ ၽႂ်လႆႈႁၼ်ၵေႃႈ ၶႅၼ်းၼႃႇ တေႃႇမႃးဝူၼ်ႉႁၼ် ၸွႆႈလူၸွႆႈထိင်း ၵူႈၸၢႆးၵူႈယိင်း ႁၵ်ႉႁူမ်ၸွႆႈဢဵၼ်ၸွႆႈႁႅင်း ၸွႆႈႁၵ်ႉၸွႆႈပႅင်း ပီႈၼွင်ႉမိူင်းတႃလူင် ႁႂ်ႈပေႃးလွတ်ႈၽေး ႁႂ်ႈပေႃးလႆႈၵတ်းၸိၼ်ဢေႇ ၽဵင်ႇၵၼ်ၵူႈၸုမ်းၸုမ်း။ ၼႆယဝ်ႉ ဢွၼ်ၵၼ်ဝူၼ်ႉဝူၼ်ႉသွၼ်ႉသွၼ်ႉဝႃႈ ဝူၼ်ႉတေႃႇလၢၼ်ဢွၼ်ႇတႃႉ ၸႃႉတေဢၢင်ႈဢႃႈ တေႃႇယႂ်ႇဝႃႈ ပိင်ႇၺႃႇမႂ်ႇ ႁႂ်ႈၶိုတ်းၼႃႇၵၢပ်ႈၼႃႇ။ မိူဝ်ႈလဵဝ်ၼႆႉ သမ်ႉဝႃႈ ဢမ်ႇလႆႈယူႇႁိူၼ်းသီႇၸၼ်ႉႁႃႈထၢမ်ၼႆၵေႃႈ ယွၼ်ႉပိူဝ်ႈမီးၼမ်ႉၸႂ်ႁၵ်ႉ ၶိူဝ်းမႂ်ႇသုင်ၶိုၼ်ႈဝႆးဝႆး။ ၸႃႉယႃႉ ၶႃႈဝႃႈ ဝႃႈသင် ၸိူဝ်းပိူၼ်ႈမႃးလႆႈယႃႉ တိင်ႇၼမ်ႉမႃးတၼ်းၼႃႈ ၶႅၼ်ႇႁဵတ်းမုၵ်ႉငႃႈ ၽယႃးၵႆပိူင် ၼႃႈမိူင်းတေသႃႇယႃႇ ဢၼ်ၵေႃႉပဵၼ်လုၵ်ႈတႆး လႆႈၽၢတ်ႇၼႃႈၵႂႃႇ ဝၢႆးၼႆႉ ၵူႈၶိုၵ်ႉဝၢၼ်ႈၶိုၵ်ႉမိူင်း ဢယေးဢယႂ်ႇ ၵူႈလႆႈၶိုၼ်ႈပွင်ၽိတ်းၼႃႈၵၼ် ၵူႈလႆႈၶိုၼ်ႈသုင်သိင်ႇသၢၼ်ၼႆဢေႃႈ။ ၸႃႉၼႆႉ ၶႃႈယႃႇသင်ႇၸိူဝ်းႁဝ်းၶႃႈ ပၼ်ဢၶႂၢင်ႉၸိူဝ်းပိူၼ်ႈႁဵတ်းၽႆးၼႃႇ ၼႆႉတႄႉ ပူၼ်ႉမႃးတဵင်ၼမ်ႉဝႆႉဢဝ်ဝႆႉတႄႉ မႃးတေတိုဝ်ႉၸိူၼ်းၸူးမႃးတႆးႁဝ်းၶဝ် တႃႇလူင်ၽၢႆႇၶူင် သမ်ႉတေတိုဝ်ႉတၢင်းလင်လူးမႃးလုမ်းၼႆႉ ပိၵ်ႉၸေးႁဝ်းဝႃႈ သုမ်းဢွၼ်ၵၼ် ဝူၼ်ႉတူၺ်းႁႅင်းႁႅင်းၼႃႇ ၽူႈမၢႆဢဝ်ၶဝ် မေႃပွင်ၵၢၼ် လႅပ်ႈၼႃႈလႅင်းၵႃႈတၢင်း သဵင်ၽႂ်လႆႈယိၼ်းၵေႃႈ ထွမ်ႇသႃႇ ၶႃႈဢမ်ႇဢွင်ႇပိၺ်ႇၺႃႇ ယွၼ်းလႄႈ ၶေႃႈၵႂၢမ်းမႃးတွၼ်ႈၸူးသူ ၶႃႈဢမ်ႇဢွင်ႇပိၺ်ႇၺႃႇ ယွၼ်းလႄႈ ၶေႃႈၵႂၢမ်းတွၼ်ႈ ၽႂ်လႆႈယိၼ်းၵေႃႈ ၸင်ႇႁႂ်ႈဢဵတ်းလူၶႃႈၼႃႈ။ တူၺ်းဢႃႈ ၶႃႈလူးၼေႃႈ မဵဝ်းဝႃႈ တဵင်ႇၼမ်ႉမႃးၼွင်ႉ တီႈၶျွင်ႈ တီႈႁိမ်းမႃးၵျွၵ်ႉ မီးလႄႈမႃးတႃႇလူင်ၼႆႉ မၼ်းဢႃႈလႆႈပဵၼ်လွင်ႈၽိတ်း ပႃးၶိုၵ်ႉဝၢၼ်ႈၶိုၵ်ႉမိူင်း ၵူႈတီႈၵူႈတိူင်းၼႆႉ မၼ်းၼႃႇ ၼႃႇပဵၼ်ပႅတ်ႈၸၢဝ်းၶိူဝ်း မၼ်းၼႃႇသၢႆၸိူဝ်ႉၸၢဝ်းၶိူဝ်း။ ၼႆယဝ်ႉ သူၸဝ်ႈဝူၼ်ႉတူၺ်းၶႃႈတႃႉ ပိူၼ်ႈတႃႉလႆႈမႃးၸၢမ်း ၵိၼ်ၵိၼ်ပျေႃႇပျေႃႇ တူၺ်းလူ ပေႃးမိူၼ်ၼင်ႇ တွၼ်ႈႁဝ်းၶႃႈတႄႉ သမ်ႉတေလႆႈသဝ်းယူႇ သေႃးဝၢၼ်ႈၵဝ်ႇမိူင်းၵိူတ်ႇ ပိူၼ်ႈၸိုဝ်ႈၸႂ်ႉဢွၵ်ႇၶၢႆႉ ဢွၵ်ႇပၢႆႈ ၼႆယဝ်ႉ ယၢပ်ႇမႆႈၸိူဝ်း ၸႃႉသႅၼ်လဵၵ်းသႅၼ်ၼႃႇ ယႂ်ႇမွင်ဢူမ်သိူဝ်ပိူၼ်ႈ။ ပေႃးဝူၼ်ႉဢႃႈ ၶိူဝ်းၸိူင်ႉၼႆ သုၵ်ႈဢႃႈ ၸႂ်မႆႈႁႅင်း ၸဝ်ႈလႅင်း ၸဝ်ႈလႅင်း ႁၢင်ႈၸႂ်တွမ်သႃႇ ဢၼ်ၼႆႉ ၸၢႆးၶႃႈၵေႃႈ မီးၶႆႈပိုၼ်ၽၢႆႇ ပိၺ်ႇၺႃႇ ယွၼ်းၵႂၢင်ႈၵပ်းမႃးသၢၼ် ယွၼ်းၵႂၢင်ႈၵပ်းသၢၼ်ၼႆႉ။ ၸဝ်ႈၼႆႉယဝ်ႉ ပွၼ်ႈပိူၼ်ႈမႃးတဵင်ႈႁဵတ်းၽၢႆၶႃႈၼႃႈ။ ၸဝ်ႈၶဝ်ၶႃႈ ပွင်ဝၢၼ်ႈပွင်မိူင်း ၵႃႈတင်းသဵင်ႈၼေႃႈ ၶႅၼ်းတေႃႈႁၼ်သေ ႁႂ်ႈၽူႈလႂ် ႁူႉလႅင်းၸႅင်ႈၼႂ်းၸႂ် ပေႃးပိူၼ်ႈမႃးတဵင်ႈႁဵတ်းၽၢႆၼႃႈ မွၵ်ႇမၢၵ်ႇႁၢၵ်ႈႁူဝ် ၼႂ်းမိူင်းတႆး တေႁၢႆလၢႆ ၸွမ်းမႃးၶျွင်း ဢွၼ်ၵၼ်ငိၼ်းတွင်းၸမ်ႉ လူႇၼေႃႈ သူၵဝ်ႁဝ်းႁႃး ၼမ်ႉလူင်တေထူမ်ႈ ၸွမ်းႁႆႈၸွမ်းၼႃးၼႃႈ ပီႈၼွင်ႉၶဝ် ၵူႈတူၼ်ၵူႈပႃး ပႃးတႄႉၼေႃႈ ၵႃႈတေလႆႈၶၢမ်ႇတၢမ်ႇ ယၢၼ်ပႅတ်ႈႁိူၼ်းၼႃႈ ပႅတ်ႈယီႈလႆႈမိူဝ်းသၢင်ႈၸွမ်း မႃးတၵ်းတေႃႇပႃးထိူၼ်ႇၵႄႇ တေလႆႈမိူဝ်းတေႁဵတ်းၼႂ်းဝၢၼ်ႈၽြႃး တေလႆႈမႃးၸွႆႈမႃးထႅမ် တေလႆႈမိူဝ်းတေႁဵတ်းၼႂ်းဝၢၼ်ႈၽြႃး တေလႆႈမႃးၸွႆႈမႃးထႅမ်ၼေႃႈ။ တူၺ်းၶႃႈလူးၼေႃႈ ၵိုၵ်းႁူမ်ၵူၼ်းၵူႈၶိူဝ်း ၸႃႉၸိူဝ်းလႆႈသဝ်း တီႈႁိမ်းၼမ်ႉၶျွင်း တူႈၼွင်ၼႆႉ ၽႂ်ၵေႃႈသင်ႇဝႃႈ ၽၢႆႇၸမ်ႉၸိင်းဢႃႈ လႆႈၶိုၼ်းၼႃႈသၢင်ႈမႃး လႆႈႁဵတ်းႁူမ်ႈ ၽႂ်ၵေႃႈၼွၼ်းၼႄၸုမ်းၸႃႉ လႆႈၵိၼ်ၶဝ်ႈႁုင်တူမ်ႈ ႁိမ်းၼမ်ႉၼွင် တူႈၶျွင်းၼႆႉ တိုၼ်းဢမ်ႇလွႆးလွတ်ႈပဵၼ်ၽေး ၽႂ်ၵေႃႈတိုၼ်းဢမ်ႇလွႆးလွတ်ႈပဵၼ်ၽေး။ ၼႆယဝ်ႉ ၶႃႈၸင်ႇၵွႆႈဝႃႈ ဢဝ်ၵႂၢမ်းဢွၼ်တွၼ်ႈတၢင်းၶႆႈဢၢၼ်ႇဝႃႈ ပိင်ႇၺႃႇၺၢၼ်ႇတႄႉ ဢမ်ႇၶိုၵ်ႉ ၼမ်ႉလူင်လိုၵ်ႉလိုၵ်ႉၼႆႉ ယွၼ်ႉပိူဝ်ႈဢမ်ႇၶႂ်ႈပၼ်ပိူၼ်ႈမႃးယႃႉတီႈတၢင်း ယွၼ်ႉပိူဝ်ႈၵူဝ်ၵႂႃႇလႄႈ ဢမ်ႇၸၢင်ႈတေယၢင်ႈလႄႈ ဢမ်ႇလႆႈ ၼမ်ႉလိူတ်ႇမႆႈလူင်ၼႆႉ ၵူဝ်လႆႈထူမ်ႈဝၢၼ်ႈထူမ်ႈမိူင်း ၵႂႃႇပဵၼ်လွင်ႈမီးၽေး။ ၶႃႈမႃးၸႃႉဝႃႈ ၽူႈဢုပ်ႇမႃး ဝၢၼ်ႈဢုပ်ႇမိူင်း ၸဝ်ႈၼေႃႈ ၸိုင် ပေႃးႁူႉႁၼ်ၸႅင်ႈၸႄႈၵူႈတူၼ်ၵူႈပႃး ၶူမ်ႈၸိမ်ႇထဝၼ်းထဝ်ႈၼႃႈ ၽူႈသႅင်ယႃႇ ဢၼ်ၼႆႉ လီဝူၼ်ႉတူၺ်းၶႃႈၼေႃႈ ၽူႈမီးၽၢႆႇပိင်ႇၺႃႇ ၽႂ်ၵေႃႈလီလႆႈၶတ်းၼႃႈၸႂ်ၼႆဢေႃႈ။ ၼႆယဝ်ႉ မိူဝ်ႈတႄႇၸႃႉၼေႃႈ ပိူၼ်ႈတေႁဵတ်းတႄႉ ဢမ်ႇလၢတ်ႈၶႃႈၼႃႈ၊ မိူဝ်ႈတေႁဵတ်းတႄႉ ဢမ်ႇလၢတ်ႈၶႃႈၼႃႈ၊ ထိုင်တီႈမႃးလႆႈႁဵတ်းတႄႉယဝ်ႉၼေႃႈ ၵႂၢမ်းဢၼ်တၵ်းမွၵ်ႇၶႆႈပၢၵ်ႇဝႃႈ ႁႂ်ႈပေႃးလႆႈမိူဝ်းသဝ်းယူႇတီႈဢၼ် လွႆမူႇလွမ်ႉ ၽၢႆၶႂၢင် ယၢပ်ႇတႃႇ ၼႆယႃႇ သဵၼ်ႈၸႂ်လုၵ်ႈတႆးၼႆႉ ဢမ်ႇၸၢင်ႈ မၼ်းဝႃႈ တေလႆႈမိူဝ်းသၢင်ႈႁိမ်း တီႈလႂ်ၵေႃႈဢမ်ႇသႃႇ လွမ်ယၢၵ်ႈတူၺ်းသဵၼ်ႈတၢင်း တႃႇဢွၵ်ႇၵႂႃႇၵူၺ်းၵေႃႈ ၵိၼ်ၸႂ်ၵူၺ်းၵေႃႈ ၵိၼ်ၸႂ်။ တူၺ်းယႃႇ တီႈလႂ်ၵေႃႈ ၵမ်းၼႆႉ သင်ၸိူဝ်းၼေႃႈ ပိူၼ်ႈဢဝ်ပၢႆႉလူင်ၸိူၵ်ႈၸူဝ်ႈ လႆႈမႃးတိတ်း ၸၼ်ၶႃႈမႃး မၼ်းတူႈၶျွင်း ၼမ်ႉၼွင်ၼႆႉ ႁဵတ်းထႅင်ႈၽၢႆႇတႂ်ႈၽႆး ၵေႃႉယိင်းၵေႃႉၸၢႆး ထုၵ်ႇမိူင်းပိူၼ်ႈၼႆတႄႉ တေႁၼ်တီႈသၢႆႁိူဝ်ႈလႅင်း တွၼ်ႈႁဝ်းၶႃႈၼေႃႈ တႃႇလူင်တႄႉၼေႃႈ ပီႈၼွင်ႉႁဝ်းၶႃႈၼေႃႈ ၵူႈတီႈၵူႈဝၢၼ်ႈၵူႈမိူင်း ႁႂ်ႈၸွႆႈႁၵ်ႉၸွႆႈပႅင်းၶႃႈ သႃႇထုၼေႃႈ ယႃႇပေႁႂ်ႈမီးၽေး။ ၼႆယဝ်ႉ ယွၼ်ႉပိူဝ်ႈ ၸဝ်ႈဢၼ်ဢမ်ႇသႃႇ မဵတ်ႉတႃႇၵႂၢမ်းဢၼ်ၵပ်းၵၢႆ လႆႈၽၢႆႇၼွင်ႉလိင်ႇပီႈ ၵူႈတီႈတီႈၼေႃႈ လွမ်ဝူၼ်ႉတူၺ်းႁႂ်ႈပေႃး ပုင်ႇၸဵင်ႇႁႂ်ႈပေႃးၸဵင်ႇ။ ပၢႆးမၢၵ်ႈမီးၵေႃႈ တေထီႉၺႃး ၸီႉပႃးၵေႃႈ တေလႆႈၶိုၼ်ႈယုပ်ႈယွမ်း သင်ဝႃႈႁဝ်းၽွမ်ႉၸွမ်းတႄႉ မၼ်းဢမ်ႇသၢင်ႈတေႃႇ ဝူၼ်ႉတူၺ်းၼႃႇၼေႃႈ ၼႆႉဢၼ်ၼႆႉ ၸႂ်ႁင်းပေႃးဝႃႈ ဢမ်ႇမႃးပျေႃႇ ၶွင်ပိူၼ်ႈၼေႃႈ ၼမ်မႃးၽႆးတႆးပိူင်ထၢၼ်ႇ ဢမ်ႇလႆႈမီးၵၢၼ်ၶွင်ပိူၼ်ႈတတ်း ၼႂ်းယၢမ်းမၼ်းယူႇၶျွင် ၼမ်ႉၼွင်ၵႄႇထူမ်ႈၼႂ်းဝၼ်းၼႆႉ သူၼ်ၼႆႉ ၸင်ႇဝႃႈၼႆယဝ်ႉ ပွၼ်ႈဝႃႈ ၼမ်ႉလူင်ထဵတ်းတိူင်း ထုင်ႉမိူင်းသီႇပေႃႉလူင်ၸဝ်ႈၶႃႈၼႆႉ ဢွၼ်ၵၼ်မႃးၽႅဝ်တူၺ်း ပေႃးၸေးၼႃႈ ႁူမ်ႈပႃးၸဵမ်ပီႈၼွင်ႉ ၵျွၵ်ႉမႄးတႃလူင်ၸဝ်ႈၶဝ် တင်းၸိူဝ်းၼေႃႈ။ ပေႃးႁၼ်မိူဝ်ႈလဵဝ်တႄႉ ပဵၼ်ႁိူဝ်းလူင်လူင် ၸွမ်းၶျွင်း ႁဝ်းၵႃႈၸႂ်တႆးမွင်း ၸိုင်ၵေႃႈ တိုၼ်းၼႃႈပၼ်ၼႃႈ တေႃႇမၢၵ်ႇဢူဝ်းလႄႈ မၢၵ်ႇဝၢၼ် လူင်းၽႅဝ်ၼႂ်းဝဵင်း တၢင်းပဵင်းၵိုၼ်းၺႃး ၵဝ်ႇမႃးမႂ်းမႃး တိုၼ်းၸိုၼ်ႈၼႃႈသႃႇယႃႇ ၵမ်းၼႆႉ ပေႃးပိူၼ်ႈတၵ်းၼႃႈ လုၵ်ႈၽၢႆႇတႆးပိူင်ၼႃႈမိူင်းၼႆႉၼေႃႈၼႆႉ မၼ်းဢမ်ႇသၢင်ႈတေႃႇၼႅၼ်ႈၼႃႈ ၽႂ်လႆႈတူၺ်းၵႂႃႇ ၽီဢလႄႇၼႆႉ တိုၼ်းၼႃႈၸမ် ၽီဢလႄႇၼႆႉ တိုၼ်းၶဝ်ႈမႃးၼမ်ၼေႃႈ။ တူၺ်းၶႃႈလူးၼေႃႈ မၼ်းသၢင်ႈတူဝ်တီႈၼႂ်းၼမ်ႉ မၼ်းသၢင်ႈတူဝ်တီႈၼႂ်းၼမ်ႉၸႂ်လႄႈ ၼိူဝ်ၼႃႈလိၼ်ၽႃႈမိူင်း ၵူႈတီႈၵူႈတိူင်းၼႆႉ သၢင်ႈၸိူဝ်းၼွၼ်းၼမ်ႉမႃးထူမ်ႈ ဢၼ်တွၼ်ႈသူၸဝ်ႈႁဝ်းၶႃႈ မႃးပိုင်ႈႁူမ်ႈပိုင်ႈၽူၺ်း လွင်ႈၵိၼ်လွင်ႈသုင်း တီႈသူၼ်ႁႆႈၼႃး တီႈပႃးၵူႈလွၵ်းၵူႈလၢႆး ၵေႃႉယိင်းၵေႃႉၸၢႆး ဢမ်ႇပဵၼ်သဝ်းၶႃႈယဝ်ႉ။ ဢေႃႈ ၵေႃႉယိင်းၵေႃႉၸၢႆး ဢမ်ႇပဵၼ်သဝ်း။ ၸွမ်းၼႆယဝ်ႉၶႃႈ ၸွင်ႇၵွႆႈမီးသေၵႂၢမ်းဝၢၼ်တွၼ်ႈၽၢၵ်ႇ ယွၼ်းမၢၵ်ႇလၢတ်ႈတေႃႇၼူဝ်သေႃႇပီႈၼွင်ႉ ၵူႈတီႈတီႈၼႃႈ ၽႂ်ၵေႃႈႁႂ်ႈလႆႈထွမ်ႇသႃႇ သင်ဝႃႈၶႃႈလႆႈၽိတ်းၵႂႃႇဝၼ်းလႂ်ၵေႃႈ သႃႇထုၸႂ်ၶႃႈ ယွၼ်းလႆႈပူတ်းၼႂ်းၶွင်ဝၢင်း ပွႆႇသေၵမ်းၶႃႈၼႃႈသေၵမ်း။ တူၺ်းၶႃႈလူးၼေႃႈ ၵမ်းၼႆႉ ဝဵင်းတႃႈလူင် ၸဝ်ႈၶႃႈၼေႃႈၼႆႉ တီႈဝႃႈ ဢၼ်တီႈၵျွင်း ၽၢင်သိၼ်ၽၢင်ထမ်းၵေႃႈ တေလႆႈၶိုၼ်ႈၶၢႆႉ ၶွင်ပိူၼ်ႈၸႂ်ႁၢႆႉ ႁဵတ်းၼၼ် ၶဝ်ႈမႃးလၢတ်ႈၸူး ယႃႉႁွင်ႇယႃႉၵူႈယဝ်ႉ တတ်းတႄႉၽႆးဢွၵ်ႇ တေဢဝ်မႃးသၢင်ႈၵူၺ်း ပိူၼ်ႈဢမ်ႇမွၵ်ႇ ႁဵတ်းႁႂ်ႈတႆးလႆႈတူၵ်းၸႂ် ႁဵတ်းႁႂ်ႈတႆးလႆႈတူၵ်းၸႂ်။ ၼႆယဝ်ႉ သမ်ႉတေထီႉပႃးၸဵမ်ၸၢဝ်းၶိူဝ်းၶႃႈၼႃႈ။ ၼႆယဝ်ႉ တေထီႉပႃးၸဵမ်ၸၢဝ်းၶိူဝ်း ၵူႈၸိူဝ်ႉၸိူဝ်ႉသဝ်းၸမ်ၼႃႈ ပီႈၼွင်ႉၶဝ်ၶႃႈ တင်းၼမ်ဢိူဝ်ႈ တီႈႁိမ်ၵၼ် ႁဵတ်းၼႃးၵၢၼ်ၼွၵ်ႈလိၼ် ထေးတိူင်း ၼႂ်းမိူင်းၵိုတ်းၼႃးသဝ်းၼႃး ပေႃးပိူၼ်ႈမႃးယႃႉမႃးၵဝ်း ႁဵတ်းၼႆၼေႃႈ တဵမ်ၸႂ်ၸၢႆးယႃႈယိင်း ႁိမ်ၵၼ်ဢွင်ႇ ထိင်းၼႃႈၼႃႈ တီႈၶၢတ်ႇၼႃႈသၢင်ႈၵၢၼ်ၼႃႈႁိူၼ်းၼႃႈ တီႈဢမႃႇတေႃႇ ၼႆႉမၼ်းပႆႇပျေႃႇသႃႇယႃႇ ဢၼ်ၼႆႉ သင်ၸိူဝ်ႉႁဝ်းၶႃႈ ပၼ်လႆႈၶၢတ်ႇၼႃႈသၢင်ႈ တေၵႂႃႇတႆးၼင်ႇၵၼ်ၵေႃႈ ၵူဝ်လႆႈၽိတ်းၼႂ်းပိူင်မေႃႈၵၼ် ၵူဝ်လႆႈၽိတ်းပိူင်မေႃႈၵၼ်။ သင်ဝႃႈသူၸဝ်ႈႁၼ်ယဝ်ႉ ၶႅၼ်းတေႃႈ ၶိုၼ်းဝူၼ်ႉမႄးဢဝ်ပၼ်သၢင်ႈ ၵၢၼ်ပုၼ်ႈၽွၼ်း ႁႂ်ႈဢၼ်ပီႈၼွင်ႉႁဝ်းၶႃႈၼေႃႈ တႃႈလူင်ၵျွၵ်ႉမႄး ႁႂ်ႈပေႃးလႆႈမီးပုၼ်ႈၽွၼ်း ၵႄႈတွၼ်းလွင်ႈၵၢၼ်သၢင်ႈမႃး ၼႃႈဝၢၼ်ႈၼႃႈမိူင်း ႁႂ်ႈပေႃးႁိူဝ်ႈႁိူင်း ၵႂႃႇမိူဝ်းၼႃႈသေၵမ်း။ တေလႆႈဢွၵ်ႇၶၢႆး သူၸဝ်ႈဝူၼ်ႉတူၺ်းၶႃႈတႃႉ တေလႆႈဢွၵ်ႇၶၢႆး တီႈဝႃႈၼႃႇ တီႈမူႇတီႈယူႇၸွင်ႇ တေႃႇႁေႃၼေႃႇႁၢၼ်ႉပႅတ်ႈၼႃႈသၢတ်ႈ တီႈမျၢတ်ႈၵေႃႈ တေလႆႈထွႆဢွၵ်ႇဝႃႈ ပိူၼ်ႈဢမ်ႇမွၵ်ႇလႄႈဢမ်ႇမႃးလၢတ်ႈ ပိူၼ်ႈဢမ်ႇမၢတ်ႈႁိုဝ်လႃႇၼေႃႈ ၸဝ်ႈလုၵ်ႈယိင်း ဢွၼ်ႇၸိူဝ်းလႆႈပဵၼ်တႆး။ ဢၼ်ၼႆႉၼေႃႈ ၵေႃႈယိင်းဢႃႈ ၵေႃႈၸၢႆး ၽႂ်လႄႈႁၼ်လႆႈငိၼ်းၵႂႃႇၼေႃႈ ၵူႈတူၼ်ၵူႈၶုၼ်ၵူႈပႃး ထဝ်ႈဝၢၼ်ႈထဝ်ႈၼႃး ၽူႈသႅင်ဢႃႇယႃႇ လီလႆႈၶိုၼ်းဝူၼ်ႉမႄးၵႂႃႇ ပႆၼင်ႇၵၼ်ႁႂ်ႈၶိုၼ်းၵႂၢင်ႈမိုဝ်းၵၼ်ၼႆဢေႃႈ။ ၸဝ်ႈဝႃႈၼႆတႄႉ ၸဝ်ႈၶဝ်ၶႃႈဝူၼ်ႉတူၺ်းၶႃႈၼႃႈ ပီႈၼွင်ႉၶဝ်ၶႃႈ တႃႇလူင်ၶႃႈတႄႉ မိူဝ်ႈလဵဝ်တႄႉၼႃႈ ၵူဝ်ၸိူဝ်ႉၽၼ်းႁၢႆၼႃႈ မၢင်ၸဝ်ႈတႄႉ ၵူဝ်ပိူၼ်ႈမႃးလႆႈႁဵတ်းၼႃႈၽၢႆဝႃႈ ၵူဝ်ၸိူဝ်ႉၽၼ်းႁၢႆ လုမ်းမႃးလုမ်းၼႃႈ မၢင်ၸုမ်းသမ်ႉ ၵူဝ်လႆႈဢႃႈ ၶီငဝ် ၶႅၼ်းၵူဝ်ၶူၼ်ႉသေ ဢိင်သဝ်ၸိူဝ်းၼႃႈၸႃႉ ပေႃးၵွႆပၢႆႈဝၢႆးမႃး ပိူၼ်ႈၶိုၼ်းၼႃႈၸႂ်ဢွၵ်ႇဝၢၼ်ႈ တႆးတႄႉဢမ်ႇၸၢၼ်ႇ ၶွင်ပိူၼ်ႈသုမ်းပိင်ႇၺႃႇၺၢၼ်ႇ ၸိူဝ်းပိူၼ်ႈဢၼ်လၵ်ႉႁဵတ်းဢႃႈပဵၼ် ၸိူဝ်းပိူၼ်ႈဢၼ်လၵ်ႉႁဵတ်းဢႃႈပဵၼ် တူၺ်းၶႃႈလူးၼေႃႈ ဢၼ်ၼႆႉ သူၸဝ်ႈၸၢင်ႈဝူၼ်ႉလူၸွႆႈဢိတ်းၼႃႈၼိုင်ႈ ယွၼ်းပိုင်ႈသူၸဝ်ႈမီးၽူႈတၢင်ႁူႉၶိုတ်းၼႃႈၵၢပ်ႈ တႆးဢႃႈ ၵူႈလၢပ်ႈလၢပ်ႈၶွင်ဝၢၼ်ႈမိူင်းဢႃႈ ၵူႈတီႈၵူႈတိူင်း သူၸဝ်ႈယိၼ်းယဝ်ႉၼေႃႈ ယႃႇပေလိုမ်း သူၸဝ်ႈယိၼ်းယဝ်ႉၼေႃႈ ယႃႇပေလိုမ်း။ ၼႆယဝ်ႉ သူၸဝ်ႈႁဝ်းၶႃႈ သူၸဝ်ႈဝႃႈ ၽူႈယႂ်ႇၵူႈမူႇမူႇၶႃႈၼေႃႈ ဝူၼ်ႉႁၼ်ၼႃႈဢပႃႇလူင် ပူႇတႃႇလူင်ၼႆႉ ၵူႈဝၢၼ်ႈၼႃႈဝၢၼ်ႈ ၵူႈလႆႈပႅၵ်ႇသၢင်ႈယႃႈၼႂ်းၵႂႃႇဝႃႈ ႁဵတ်းပဵၼ်ၵၢၼ်ၼႂ်းသႃႇသၼႃႇၼႆႉ တူၵ်းၶိုင်ႈၶႃႈၼႃႇၼေႃႈ။ လႆႈၶူဝ်ပိုင်ႈၵၢၼ်တြႃး ၽြႃးၼႆႉ ပဵၼ်မိူဝ်ႈယၢမ်းလဵၵ်ႉယၢမ်း ၵွၼ်ႇသႅၼ်ၼႃႇ ၸုတေမႃး။ ဢေႃႈ သမ်ႇမႃႇတေႇၽိပႃးထႅင်ႈ ၵၢၼ်ဝၢၼ်ႈမိူင်း ၵူႈတီႈၵူႈတိူင်း သမ်ႉတေလႆႈၶႃႈမႃးတၢမ်ႇ ပေႃးပိူၼ်ႈမႃးၸၢမ်ႁဝ်း သမ်ႉတေလႆႈထူပ်းမႃးၶီ ပေႃးပိူၼ်ႈမႃးၸၢမ်ႁဝ်း သမ်ႉတေလႆႈထူပ်းၶီၼႆ ၸဝ်ႈဝႃႈၼႆတႄႉ တေၶီႇထိုင်ၸဵပ်းပႃးၶႃႈၼႃႈ ၶီႇတဵမ်ၼႂ်းႁႆႈၼႂ်းၼႃးလႄႈ လင်တေႃႇႁေႃလူင်ႁိူၼ်းၼႃးယေးၶႃႈယဝ်ႉ။ တေၶီႇတဵမ်မၼ်း ဢုၵ်ႉၸႃႇပိၵ်ႉၸေး ၸဵမ်ၽူဝ်လေႃးမေး ၶိုင်ပွင်ပဵၼ်တၢင်းမွင်တၢင်းငၢမ်းမဝ်။ ၵမ်းၼႆႉ ပိူၼ်ႈတေၸႂ်ႉမိူဝ်းသဝ်းၸွမ်းလွႆၼႃႈ ဢလူဝ်ႇဢမ်ႇမီးတီႈလီၶွႆႈယေႃးဢၢမ်း ၵျွင်းလူင်ၵမ်သိၼ်ၽၢင်ထမ်းၵေႃႈၼေႃႈ သမ်ႉတေလႆႈၶိုၼ်ႈၼႆယဝ်ႉ။ လွင်ႈၸႃႉလွင်ႈၼႆႉ တေတူၵ်းႁွတ်ႈၼႃႈသူသႂ်ႇ တႆးၸိူဝ်ႉၶိူဝ်းယႂ်ႇၼေႃႈ ၵူႈဝၢၼ်ႈၵူႈမိူင်းယဝ်ႉ။ ၽႂ်လႆႈငိၼ်းၵေႃႈ ၶႅၼ်းတေႃႈမႃးၸွႆႈၶတ်းသၢင်ႈပႃႇရမီႇ ပိင်ႇၺႃႇယႃႇထီႇႁဝ်း ၽွမ်ႉၵၼ်ၸွႆႈၶတ်းၼႃႈသၢၼ် ႁဝ်းၽွမ်ႉၵၼ်ၸွႆႈတူၺ်းႁၼ်ၼေႃႈ။ ယွၼ်းႁႂ်ႈသူၸဝ်ႈမႃးၸွႆႈပၼ် ပီႈၼွင်ႉႁဝ်းၶႃႈ သဝ်းတႃႇလူင်ၼႆႉ ဢိတ်းၼႃႈၼိုင်ႈ။ ယွၼ်းပိုင်ႈသူၸဝ်ႈၼေႃႈ ၵူႈတူၼ်ၵူႈပႃး ထဝ်ႈဝၢၼ်ႈထဝ်ႈၼႃး ထဝ်ႈဝၢၼ်ႈထဝ်ႈမိူင်း ၵူႈတီႈၵူႈတိူင်း ယႃႇပေလိုမ်း။ ဢေႃႈ ထဝ်ႈဝၢၼ်ႈထဝ်ႈမိူင်း ၵူႈတီႈၵူႈတိူင်း ယႃႇပေလိုမ်း။ ၼႆယဝ်ႉ ၶဝ်ၵေႃႈ ၸင်ႇၵွႆႈဝူၼ်ႉသွၼ်သွၼ် ၵဵပ်းမႃးဢဝ်သေ ၵႂၢမ်းဢွၼ်ၶႆႈဢၢၼ်ႇ ပိင်ႇၺႃႇၺၢၼ်ႇတႄႉ ဢမ်ႇၵျႃႉၶႃႈၼႃႈ၊ ပိင်ႇၺႃႇၺၢၼ်ႇတႄႉ ဢမ်ႇၵျႃႉ။ ယွၼ်ႉပိူဝ်ႈဝႃႈ ပီႈၼွင်ႉၶႃႈ တႃႇလူင်ၼႆႉ ယူႇလူၺ်ႈၸွမ်းသၽႃႇဝ မီးဝႆႉတီႈမိူဝ်ႈဝၼ်း လႄႈ ၵွၼ်ႇဢွၼ်ႇသိုၼ်ႈၶႃႈဢေႃႈ ဢွၼ်ႇသိုၼ်ႈ။ တိုၼ်းၼႃႈဝႃႈ သင်ပိူၼ်ႈမႃးလႆႈႁဵတ်းၼၼ်ႉ ၼမ်မႃးၽၢႆႇတူႈၶျွင်း ၼမ်ႉၼွင်ၼႆႉ တေထူမ်ႈပႃး ဢီႈယႃႈဢီႈယုတ်ႈၼႃႈ ထူမ်ႈပဵၼ်ၼႃႈ ယႃႈလၢင်ႉယႃႈတူင်ႇၼႃႈ သမ်ႉတေထီႉပႃးၶဝ်ႈႁူင်လႆႈ ၽုၵ်ႇသႂ်ႇ ဢၼ်ၼႆႉ တႆးၸိူဝ်ႉၶိူဝ်းယႂ်ႇ တေသမ်ႉမိူဝ်းပိုင်ႈတၢင်းလႆႈ တႆးၸိူဝ်ႉၶိူဝ်းယႂ်ႇ တေသမ်ႉမိူဝ်းပိုင်ႈတၢင်းလႆႈ ၼႆဢေႃႈ။ ၸဝ်ႈၼႆႉယဝ်ႉ မိူဝ်ႈလဵဝ်တႄႉၼႃႇ ၵွၼ်ႇပိူၼ်ႈမႃးတဵင်ႈၽၢႆႁဵတ်းၼႆႁဵတ်းၼေႃႈ ၼမ်ႉလူင်တေသမ်ႉမႃးထီႉၸဵၼ်ႇ ပႃးတၢင်းႁွင်ႇလႄႈ တၢင်းဢႃႇတူၵ်းၶႃႈၼႃႇ။ ၵွၼ်ႇႁႅင်းၽၢႆၸဝ်ႈၶဝ် ၶိုၼ်ႈမူၵ်းၼႂ်းဢလိၼ် ၼမ်ႉလႆမႃးပိုင်ႈတူၵ်း ဢသဵၼ်ႈၶိုၼ်ႈၼႃႈပင်း ပီႈၼွင်ႉၶဝ်ၵူႈတၢင်းတၢင်း ပႃးတၢင်းတႆႈထူပ်းတဵပ်းၽႄႈလႄႈ ယၢၼ်ဢႃႇသူႇပေႃႇ ဢၼ်ၼႆႉၼႆၵေႃႈ သူၸဝ်ႈၼေႃႈ ၼေႃႈ ယႃႇပေမိုဝ်းတၢင်းပျေႃႇ လွမ်ဝူၼ်ႉတူၺ်း ၸွႆႈၶၢတ်ႈၼႃႈသၢၼ် လွမ်ဝူၼ်ႉတူၺ်း ၸွႆႈၶၢတ်ႈသၢၼ်။ ၵမ်းၼႆႉ မၼ်းသမ်ႉတေထီႉပႃးႁူမ်ႈၵၢၼ်ဝၢၼ်ႈမိူင်း ၵမ်းၼႆႉ မၼ်းသမ်ႉတေထီႉပႃးႁူမ်ႈၵၢၼ်ဝၢၼ်ႈမိူင်း ၵူႈတီႈၵူႈတိူင်းယဝ်ႉ ၽႂ်ၵေႃႈပၢၵ်ႇဝႃႈ ၵဝ်ၵေႃႈတိုၼ်းၵျႃႉ မႂ်းၵေႃႈတိုၼ်းၵျႃႉ ဢၼ်ၼႆႉ ႁွႆးဢၵျွင်း ပဵၼ်ၼမ်ႉၼွင်ယႃႉႁိုဝ်ၸႂ် ပဵၼ်ၼမ်ႉမီးငၢႆႈမီးဢၶွၼ်ႇ ၶွင်ပိူၼ်ႈမႃးယႃႉၸီႇယႃႉ လွၼ်ႉဢဝ်ယူႇ ယုပ်ႈဢဝ်ယွမ်း။ ၼႆယဝ်ႉ ပေႃးတေလီ ပိူၼ်ႈၸိုဝ်ႈသမ်ႉမႃးၸဵပ်းဝႃႈ၊ ၼႆယဝ်ႉ ပေႃးတေလီ ပိူၼ်ႈၸိုဝ်ႈသမ်ႉမႃးၸဵပ်းဝႃႈ၊ သမ်ႉမႃးသဝ်းယူႇႁိူၼ်း ႁဵတ်းသုမ်း ဢႃႈပၢၵ်ႇ ၵႂၢမ်းမၢၵ်ႇတၵ်းမွၵ်ႇၶႆႈ တီႈၼႆႈၼႆ ႁဝ်းၶႃႈသဝ်း တီႈလႂ်ၵေႃႈ တိုၼ်းယုမ်ႇပဵၼ်တႆး၊ ႁဝ်းၶႃႈသဝ်း တီႈလႂ်ၵေႃႈ တိုၼ်းယုမ်ႇပဵၼ်တႆး။ ဢေႃႈ ၼေႃႈ ၼႆၼေႃႈ ၵေႃႈယိင်ႈ ၵေႃႈၸၢႆးၵႃႈတင်းသဵင်ႈ ၵူႈဝၢၼ်ႈၵူႈမိူင်း ၽႂ်ၵေႃႈသင်ဝႃႈ ဢေႃႈ လႆႈငိၼ်းယဝ်ႉၸိုင် ၵေႃႈလႆႈၸူမ်းႁၵ်ႉႁႃသူင်ႇ ပီႈၼွင်ႉၸဝ်ႈတႃႈလူင်ၶႃႈ တေလႆႈထူပ်းတိူဝ်ႉၽေး ဢလဵၼ်းၼမ်ႉၼွင် တီႈၶျွင်းပိူၼ်ႈႁဵတ်း ၼႂ်းထႅင်ႈၽၢႆႇတႂ်ႈပိူင် သႂ်ႇဝႃႈ ဢၼ်ပိူၼ်ႈၼႆႉတႄႉ တေလႆႈမႃးႁူမ်ႈၸမ် ပၼ်ဢၵျူဝ်းယိုၼ်းယၢဝ်းယႂ်ႇ ႁဝ်းတႄႉၸိုင်သမ်ႉ တေလႆႈမႃးၶၢႆႉႁိူၼ်း တႅၵ်ႇပုတ်ႈဢႃႇမႆႇသဝ်း တီႈၸွမ်ပဵင်းႁၢဝ်လွႆ တူၺ်းတူင်ႇႁႆႈတူင်ႇၼၼ်ႉ တီႈဢၢင်ႈတၵ်းၵွႆ ၶႃႈ သိုပ်ႇသေၼႆႉ ယၢမ်းလဵဝ်ၼေႃႈ ယွၼ်ႉပိူဝ်ႈဝႃႈ သၽႃႇဝ ပီႈၼွင်ႉၶႃႈ ၼႂ်းမိူင်းတႃႈလူင်ၶႃႈၼႆႉ တေလႆႈမီး ၵၢၼ်ထီႉၶႅၵ်ႇၸီႉပႃး ႁူမ်ႈပႃးတဵမ်ၼႂ်းဝၢၼ်ႈၼႂ်းသူၼ် တင်းမူတ်းတင်းသဵင်ႈသေလႄႈ ၶႂ်ႈႁႂ်ႈဢၼ်ပဵၼ် ပေႃႈၽႃႈမႄႈမိူင်းၶဝ် ပီႈၼွင်ႉၶဝ်ၶႃႈ ၼႂ်းၼမ်ႉလိၼ်ႁိၼ်ၽႃ မိူင်းတႆးႁဝ်းၶႃႈ ၸွႆႈလူၸွႆႈတူၺ်းပၼ် ဢၼ်တႃႇတေတဵင်ၽၢႆၼမ်ႉသၢင်ႈလူင်ႁဝ်းၶႃႈ တီႈၼမ်ႉတူႈႁဝ်းၶႃႈၼႆႉ ဢမ်ႇၶႂ်ႈႁႂ်ႈပဵၼ် ဢမ်ႇၶႂ်ႈႁႂ်ႈမီး ဢမ်ႇၶႂ်ႈထူပ်းၽေးၼႆၶႃႈ ၶဝ်ယွၼ်းသူးပၼ်ၸိူင်ႉၼႆ။